ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁၢၼ်ႇယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထတ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထတ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းၼၼ်ႉ လႆႈသေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတၼႆ။ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၸႂ်ၶဝ်ႈဢွၼ်တၢင်း၊ ထူၸႂ်ၶဝ်ႈယၢဝ်းယၢဝ်း ထူၸႂ်ဢွၵ်ႇယၢဝ်းယၢဝ်း ထူၸႂ်ၶဝ်ႈလိုၵ်ႉလိုၵ်ႉ ထူၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပေႃးၵိူတ်ႇလႅဝ်တၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းဢဝ်ဝႆႉလၢႆၼႆႉ ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ် ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆႉ ဢဝ်တင်ႈတႄႇၸိူဝ်းတေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႂ်ဢေႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်း ၸီႉသင်လႆႈၼႆႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မီးဢၼ်လႂ်တီႈဢၼ်ႁဝ်းဢုပ်ႉပိူင်ႇလႆႈတႄႉ။ ၶိင်ႇၶႃႈၶၢဝ်းယၢမ်းၼၼ်ႉၵေႃႈ ပူၼ်ႉမႃးဢဝ်တိၵ်းတိၵ်း၊ ပူၼ်ႉမႃးတိၵ်းတိၵ်းၼႆႉ ဢသၢၵ်ႈႁဝ်းၵေႃႈ ၼမ်မႃးဢဝ်တိၵ်းတိၵ်း။ မိူၼ်ၼင်ႇဝၼ်းမိူဝ်ႈၼႆႉၼႃႇ သမ်ႉၼိုင်ႈၵူၺ်းၼႆႉ ပေႃးလူဝ်ႇၶဝ်ႈဝႃႇဢဝ်ၼႃႇ။ ၶၢဝ်းယၢမ်းၼႆႉ မၼ်းဝႆးၼႃႇ။ လႄႈၵေႃႈ ပိူဝ်ႈၼၼ်ၼႆ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၶဝ်ႈဝႃႇ လိူၼ် 8 မူၼ်း ၽၢႆႇတႆး လိူၼ် 9 မူၼ်း ၽၢႆႇပွတ်းဢွၵ်ႇၶူင်းၼႆႉ ၵွပ်ႈပိူဝ်ႈဝၼ်းမိူဝ်ႈၼႆႉၼႆႉ မၼ်းပဵၼ်ဝၼ်းဢၼ်လမ်ႇလွင်ႈ ဢၼ်ႁဝ်းဝႃႈပဵၼ်ပုတ်ႉထသႃႇသၼႃႇ ပဵၼ်ဝၼ်းတီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ႁေႃးတြႃးဢွၼ်တၢင်းသုတ်းဢႃႈ။ ဝၼ်းမိူဝ်ႈၼႆႉၼႆႉ ပဵၼ်ဝၼ်းထမ်ႇမၸၵ်ႉၵ ဝၼ်းထမ်ႇမၸၵ်ႉၼၼ်ႉၼႃႇ။ လွင်ႈတၢင်းထမ်ႇမၸၵ်ႉၵၼႆႉ မၼ်းႁေႃးၵပ်းၵၢႆႇလူၺ်ႈလွင်ႈ တုၵ်ႉၶၸၵ်ႉၵ သမုတယၸၵ်ႉၵ ၼိရေႃးထၸၵ်ႉၵ မၵ်ႉၵၸၵ်ႉၵ ႁေႃးၵပ်းၵၢႆႇလူၺ်ႈလွင်ႈဢရိယၸၵ်ႉၵသီႇပိူင် ဢၼ်မၢၼ်ႇမႅၼ်ႈယူႇသီႇပိူင် ဝႃႈၼၼ်ၼႃႇ။ ၼင်ႇႁိုဝ်ပေႃးတေမီး သင်ႇဝေႇၵတြႃးၼၼ်ႉ ၶုၼ်ၶမ်းၽြႃးပဵၼ်ၸဝ်ႈ ႁေႃးဝႆႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ။ တုၵ်ႉၶၸၵ်ႉၵ ဝႃႈၼၼ်ႉ မၼ်းပဵၼ်သင်ၼႆႉ ၵိူတ်ႇၶိုၼ်ႈမႃးၵေႃႈ ပဵၼ်တုၵ်ႉၶ၊ ထဝ်ႈမႃးၼႆႉၵေႃႈ ပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ် ယုမ်ႇလီမႃးၼႆႉၵေႃႈ ပဵၼ်တုၵ်ႉၶ၊ တၢႆၼႆႉၵေႃႈ ပဵၼ်တုၵ်ႉၶ၊ လႆႈၽၢတ်ႇယၢၼ် ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈ ၽၢတ်ႇတၢႆၼႆႉၵေႃႈ ပဵၼ်တုၵ်ႉၶ၊ သမ်ႉလႆႈယူႇၸမ်ယိင်းမွမ်း ဢၼ်ႁဝ်းဢမ်ႇပေႃးႁၵ်ႉ ပေႃးမၵ်ႉ ပေႃးၸိူၵ်ႈၼႆႉၵေႃႈ ပဵၼ်တုၵ်ႉၶ။ ၶႂ်ႈပၢႆႈၵႂႃႇဝၢၼ်ႈလႂ်မိူင်းလႂ် ယူႇတီႈလႂ်ဢွင်ႈလႂ်ၼႆႉၵေႃႈ ဢမ်ႇပူၼ်ႉလႆႈဝႃႈၼႆ။ လွင်ႈတၢင်းတုၵ်ႉၶ ဝႃႈမႃးသဵင်ႈသဵင်ႈၼႆႉ တီႈတႄႉမၼ်းၼႆႉ မၼ်းပဵၼ်ၽွၼ်းဢၵျူဝ်းၵၼ်ၼင်ႇၵဝ်ႇ၊ ပဵၼ်တုၵ်ႉၶၸၵ်ႉၵ ႁွင်ႉဝႃႈမၼ်းပဵၼ်ၽွၼ်းဢၵျူဝ်း၊ ပိူဝ်ႈၼႆ ႁွင်ႉဝႃႈ တုၵ်ႉၶၸၵ်ႉၵ။ ဢၼ်တီႈႁဵတ်းႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ လႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈလႆႈသင်၊ သမ်ႉလႆႈယူႇၸမ်ၵူၼ်းတီႈဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇၸိူၵ်ႈၼၼ်ႉလႆႈသင်ၼႆၵေႃႈ မၼ်းပဵၼ်တုၵ်ႉၶၸၵ်ႉၵသဵင်ႈသဵင်ႈၼႃႇ။ ႁဵတ်းသင်ဝႃႈ ၸွင်ႇလီႁဵတ်းႁႂ်ႈမၼ်းပဵၼ်မိူၼ်ၼႆၼႆႉ မၼ်းပဵၼ်သင်ၼႆ မၼ်းလုၵ်ႉတီႈတူဝ်သမုတယၸၵ်ႉၵ ၼႂ်းၵိလေႇသႃႇ ပေႃးၵႂၢင်ႈတႄႉတႄႉ မီးယူႇ 1500။ ဢၼ်ၵႅပ်ႈမၼ်းၼၼ်ႉ မီးယူႇ လေႃးၽ တေႃးသ မေႃးႁ မႃႇၼ တိတ်ႉထိ ထိၼမိတ်ႉထ ၵုၵ်ႉၵုတ်ႉၸ ဢတ်ႉတတိတ်ႉထိ ဝိၸိၵိတ်ႉ ဢတ်ႉတတိတ်ႉထိ ႁိရိဢေႃးတပ်ႉပၼႆႉ ၼႆႉႁွင်ႉဝႃႈ ၵိလေႇသႃႇ 10 တူင်။ ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈဢဝ်ဢၵျွင်း တီႈဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ။ ဢၼ်လႂ်ဢွၼ်ႁူဝ် ႁဵတ်းႁႂ်ႈႁဝ်းမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႃႇ ၵွပ်ႈပိူဝ်ႈတၢင်းလင်မႃး ႁဝ်းဢမ်ႇႁူႉ၊ ဢၼ်ႁဝ်းဢမ်ႇႁူႉၼၼ်ႉပဵၼ်သင်၊ ပဵၼ်ဢဝိၸ်ႉၸႃႇ။ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ။ ၵွပ်ႈပိူဝ်ႈသင်လႄႈ ႁဵတ်းႁႂ်ႈႁဝ်းလႆႈၵိူတ်ႇထဝ်ႈပဵၼ်တၢႆ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ယွၼ်ႉပိူဝ်ႈသင်။ ႁဝ်းၶႂ်ႈႁဵတ်းႁႂ်ႈမၼ်းပူၼ်ႉၼႂ်းၽဝမိူဝ်ႈလဵဝ်ၼႆႉ ၸွင်ႇမၼ်းပဵၼ်လႆႈၼႆ။ ၵွပ်ႈပိူဝ်ႈတၼ်ႇႁႃႇ ဢွၼ်ႁူဝ်ထူၼ်ႈၼႃႈလႄႈ ၸင်ႇလႆႈၵိူတ်ႇဢုပႃႇတၢၼ်ႇ။ ၵွပ်ႈပိူဝ်ႈတၼ်ႇႁႃႇ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ ၼႂ်းတၼ်ႇႁႃႇ ပေႃးတေဝႃႈတႄႉ မီးတၼ်ႇႁႃႇ 108 108။ ပေႃးမၼ်းၶဝ်ႈၸႂ်ငၢႆႈငၢႆႈၼႆၵေႃႈ ၵႃႇမတုၵ်ႉၶလႄႈသင် ၵႃႇမတၼ်ႇႁႃႇလႄႈသင် ဢဝ်တင်ႈတႄႇ ဢပႄႇသီႇၽုမ်ႇမိ သတ်းတိရိတ်ႉသၢၼ်ႇ ပဵတ်ႉတႃႇ သုရၵၢႆႇ ၼႃးရၢႆးၼႆႉ ႁွင်ႉဝႃႈပဵၼ် ၵႃႇမတၼ်ႇႁႃႇ။ ၵူၺ်းၵႃႈ မၼ်းပဵၼ်ၵႃႇမတၼ်ႇႁႃႇ လွင်ႈတၢင်းဢၵုသူဝ်ႇ မၼ်းပဵၼ်ၵၢမ်ႇလမ်။ ၼႂ်းၵႃႇမၵုသူဝ်ႇၼၼ်ႉၼႆႉ သမ်ႉပဵၼ်မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်းၼၼ်ႉ မိူင်းၶူင်းၵၢင်ႁဝ်းယူႇမိူဝ်ႈလဵဝ်ၼႆႉၵေႃႈ ႁွင်ႉဝႃႈပဵၼ်ၵႃႇမတၼ်ႇႁႃႇ။ ၵူၺ်းၵႃႈ မၼ်းပဵၼ်ၵႃႇမတၼ်ႇႁႃႇ တီႈဢၼ်လီဢၼ်ႁၢႆႉ လေႃးလႄးၵၼ်။ ႁဝ်းၶႂ်ႈႁဵတ်းဢၼ်လႂ်လႄႈ ႁဝ်းၶႂ်ႈဝၢၼ်ႇၸိူဝ်ႉဝၢၼ်ႇၽၼ်းဢၼ်လႂ်ၵေႃႈ ႁဝ်းသမ်ႉတေလႆႈႁဵတ်းၼႂ်းမိူင်းၶူင်းၵၢင်ၼႆႉ ၼႂ်းၵႃႇမတၼ်ႇႁႃႇ ႁဵတ်းလီႁဵတ်းႁၢႆႉ ႁဵတ်းသင်ၵေႃႈ မၼ်းတေလႆႈႁဵတ်းၼႂ်းမိူင်းၶူင်းၵၢင်ၼႆႉ။ ဝၢႆးသေသုတ်းၵႂႃႇၼႂ်းမိူင်းၶူင်းၵၢင်ယဝ်ႉၼႆၵေႃႈ မၼ်းဢမ်ႇၸၢင်ႈၵႂႃႇႁဵတ်းယဝ်ႉဢႃႈ။ လိူဝ်သေတေလႆႈၵႂႃႇႁပ်ႉပူၺ်ႈ ၽွၼ်းလီလႄႈၽွၼ်းၸႃႉ တီႈဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉၵူၺ်း။ ပေႃးၵၢမ်ႇလီၶိုၼ်ႈၵႂႃႇထႅင်ႈလိူဝ်ၼၼ်ႉၼႆၵေႃႈ ဢၼ်ၼႆႉမၼ်းၵႂႃႇႁပ်ႉၽွၼ်းလီၼၼ်ႉၼႃႇ။ မၼ်းဢမ်ႇၸၢင်ႈႁဵတ်းဢၵျွင်းလီ ၵူၺ်းၵႃႈမၼ်းၵႂႃႇႁပ်ႉၽွၼ်းလီ။ ၵူၺ်းၵႃႈႁဝ်းၵိူတ်ႇပဵၼ်ၵူၼ်းၼႆႉ မိူၼ်ၼင်ႇမိတ်ႈမီးသွင်ၼႃႈၼၼ်ႉၼႃႇ၊ ပေႃးႁဝ်းမေႃၽၼ်းၵေႃႈလီၼၼ်ႉၼႃႇ၊ ပေႃးႁဝ်းဢမ်ႇမေႃၽၼ်းၵေႃႈ သပ်းႁဝ်းၶိုၼ်းၼၼ်ႉၼႃႇ။ ထၢင်ႇလီလီႁမ်ႉၸႃႉ ထၢင်ႇလီႁွတ်ႈမိူင်းၽီ ဢမ်ႇလူင်းတၢင်းတႂ်ႈၼၼ်ႉၼႃႇ။ ထၢင်ႇလီႁွတ်ႈမိူင်းသၢမ် လူင်းတၢင်းတႂ်ႈၼၼ်ႉၼႃႇ၊ ထိုင်ထၢင်ႇလီႁွတ်ႈၼိပ်ႉပၢၼ်ႇၼႆႉၵေႃႈ သမ်ႉလူင်းတၢင်းတႂ်ႈၼၼ်ႉၼႃႇ။ ဢၼ်ၼၼ်ႉ ပေႃးႁဝ်းဢမ်ႇႁဵတ်းၸွမ်းပၵ်းၸွမ်းပိူင် ဢမ်ႇႁူႉၸၵ်းသဵၼ်ႈတၢင်းမၼ်းၼႆၵေႃႈ မိူၼ်ၼင်ႇၽၼ်းမိတ်ႈသွင်ၶူမ်း ၽၼ်းလႃႈလီႈ ၽၼ်းၵႂႃႇ ႁမ်ႉတိူဝ်ႉႁဝ်းၶိုၼ်းၼၼ်ႉၼႃႇ။ မိူင်းၶူင်းၵၢင်ၼၼ်ႉ ၽွၼ်းလီ ၵၢမ်ႇလီဢၼ်ဝႃႈၼၼ်ႉ ႁွတ်ႈၸွတ်ႇထိုင်မိူင်းၽီ ဢဝ်တင်ႈတႄႇမိူင်းၽီ ၸတုမႁႃႇရႃႇၸိၵ တႃႇဝတိင်ႇသႃႇယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမိတသဝသဝတီႇ။ ၼႆႉႁွင်ႉဝႃႈ ယူႇၼႂ်းၵႃႇမတၼ်ႇႁႃႇသဵင်ႈသဵင်ႈ ၵႃႇမတၼ်ႇႁႃႇသဵင်ႈသဵင်ႈ။ ၵမ်းၼႆႉ ရူႇပတၼ်ႇႁႃႇၼႆႉ သမ်ႉပူၼ်ႉမိူင်းၽီ ႁွတ်ႈၵႂႃႇထိုင်မိူင်းသၢင်ပုၼ်ႉ။ ဢဝ်တင်ႈတႄႇမိူင်းသၢင် ပထမၸၢၼ်ႇ တုတိယၸၢၼ်ႇ ၸတုတ်ႉထၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇၵႂႃႇ ၶိုၼ်ႈၵႂႃႇထိုင် ရူႇပ ဢရူႇပ ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼ ၶိုၼ်ႈ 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 တၢမ်းၵႂႃႇၵႂႃႇၼၼ်ႉ ၼႂ်းရူႇပတၼ်ႇႁႃႇလႄႈသင် ၶဝ်ႈၵႂႃႇတီႈပဵၼ် ဢရူႇပတၼ်ႇႁႃႇလႄႈသင် ရူႇပလႄႈ ဢရူႇပတၼ်ႇႁႃႇၼႆႉ မၼ်းႁွတ်ႈၵႂႃႇထိုင်မိူင်းသၢင်ပုၼ်ႉၼႃႇ။ ဢၼ်ၼႆႉၵေႃႈ ပိူဝ်ႈတၼ်ႇႁႃႇဝႃႈ ဢွၼ်ႁူဝ်ထူဝ်းၼႃႈဝႃႈ ၼႆႉတီႈၽြႃးပဵၼ်ၸဝ်ႈ ဢဝ်မႃးႁေႃးထမ်ႇမသဵတ်ႈၸႃႇ။ ထမ်ႇမသဵတ်ႈၸႃႇၼႆႉၼႆႉ မၼ်းယိူင်းဢၢၼ်း ၸူးထိုင် ၶုၼ်ၽီၶုၼ်သၢင် ဢၼ်ၶဝ်လႆႈမႃးထွမ်ႇတြႃးဝၼ်းမိူဝ်ႈၼၼ်ႉ ၽီၶဝ်သၢင်ၶဝ်ၼႆႉ မႃးထွမ်ႇတြႃးဝၼ်းမိူဝ်ႈၼႆႉ ပေႃးဝႃႈၼၼ်ၼႆ ၽြႃးပဵၼ်ၸဝ်ႈႁဝ်း ႁေႃးထမ်ႇမသဵတ်ႈၸႃႇ တေလႆႈဝႃႈ ႁေႃးဢွၼ်တၢင်း ႁေႃးတြႃးဢွၼ်တၢင်းသုတ်းဢႃႈ။ ၵႃႈၸူဝ်ႈလႆႈပဵၼ်ပုတ်ႉထ မႃးတင်ႈတႄႇမိူဝ်ႈလိူၼ် 6 မူၼ်းၼႆႉ လိူၼ် 7 မူၼ်း လိူၼ် 8 ႁဝ်းဝႃႈ လိူၼ် 6 မူၼ်း လိူၼ် 7 မူၼ်း လိူၼ် 8 မူၼ်းၼႃႇ ၼႂ်းၶၢဝ်းတၢင်း 2 လိူၼ်ၼႆႉ ပႆႇႁေႃးတီႈလႂ်တိူဝ်ႉ။ လႆႈဝႃႈ ၽြႃးပဵၼ်ၸဝ်ႈၼႆႉ ပထမဢေႃးဝႃႇတ ႁေႃးတြႃးဢွၼ်တၢင်းသုတ်းၼႆႉၵေႃႈ ပိူဝ်ႈဝၼ်းမိူဝ်ႈၼႆႉ ပဵၼ်ဝၼ်းဢယေးယႂ်ႇလမ်ႇလွင်ႈ ၼႂ်းပုတ်ႉထသႃႇသၼႃႇ ပဵၼ်ဝၼ်းဢယေးယႂ်ႇလမ်ႇလွင်ႈၸိူဝ်းလႂ်။ ဝၼ်းပုတ်ႉထၼႆႉ ပဵၼ်ဝၼ်းလိူၼ် 6 မူၼ်းၼႃႇ။ ဝၼ်းထမ်ႇမၼႆႉ ပဵၼ်ဝၼ်းမိူဝ်ႈလိူၼ် 8 မူၼ်း ဝၼ်းမိူဝ်ႈၼႆႉ ပဵၼ်ဝၼ်းတြႃးဝႃႈ။ ပေႃးထိုင်လိူၼ် 8 လွင်ႈ 1 ၶမ်ႈၼႆႉ ပဵၼ်ဝၼ်းသင်ႇၶႃႇ။ သင်ႇၶႃႇၼႆႉ ဝၼ်းမိူဝ်ႈၽုၵ်ႈဢႃႈ ယူႇလၢႆလႄႈ သင်ႇၶႃႇၼႆႉ ပိူၼ်ႈဢွၼ်ၵၼ် မိူဝ်ႈလိူၼ်လွင်ႈ 1 ၶမ်ႈၼၼ်ႉၼႃႇ ပဵၼ်ဝၼ်းၽြႃးတြႃးသင်ႇၶႃႇ ဝၼ်းရတၼႃႇၵႅဝ်ႈမျၢတ်ႈသၢမ်ပိူင် မၼ်းတေတဵမ်ထူၼ်ႈမိူဝ်ႈၽုၵ်ႈ။ ၵူၺ်းၵႃႈ ဝၼ်းၽြႃးပဵၼ်ၸဝ်ႈမီးယဝ်ႉၼႆႉ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ပိူဝ်ႈ ၵႅၼ်ႇၸဝ်ႈတႄႉၼႆႉၵေႃႈ ဢဵၼ်းဢၢၼ်းတေဢမ်ႇႁေႃးၼင်ႇၵဝ်ႇဝႃႈတြႃးၼႆႉ ၵွပ်ႈပိူဝ်ႈဝႃႈ ၵူႈဢၼ်ထိုင်ၸိူင်ႉႁိုဝ်ၼႆ ဢၽိထမ်ႇမႃႇၼႆႉ မၼ်းလိုၵ်ႉလမ်ႇ မၼ်းလိုၵ်ႉၼႃႇ ထမ်းတြႃးၼႆဝႃႈၼၼ်။ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ဢဝိၸ်ႉၸႃႇၵေႃႈ ပိူဝ်ႈထမ်းမီး ဢမ်ႇႁၼ်ထမ်း ၸႂ်ဢမ်ႇႁူႉ၊ ပတ်ႉၸယႃႇ ပၼ်ႇတူင်ႇ ၶိုၼ်ႈလူင်းလူင်းလႅၵ်ႈလႅၵ်ႈ လၢႆႉလၢႆႉၶၢႆႉၶၢႆႉယူႇ ၵူႈၶိင်ႇၵူႈၶၢဝ်းယၢမ်း၊ တၢႆမႃးၵိုဝ်းၵေႃႈဢမ်ႇႁူႉ သတိတၢႆ ၵိူတ်ႇထႅင်ႈၵိုဝ်းၵေႃႈဢမ်ႇႁူႉ၊ မၼ်းလိုၵ်ႉလမ်ႇၼႃႇလႄႈ ဢဵၼ်းဢၢၼ်းတေဢမ်ႇႁေႃးတြႃးၼႆႉ။ ပေႃးထိုင်မိူဝ်ႈပဵၼ်ပုတ်ႉထမႃးယဝ်ႉၵေႃႈ မိူဝ်ႈလိူၼ်ႁူၵ်းမူၼ်းၼၼ်ႉ ၸင်ႇလီဝူၼ်ႉၼႂ်းၸႂ်ဝႃႈ ဢမ်ႇႁေႃးယဝ်ႉဢႃႈ တြႃးၼႆႉ။ ႁေႃးဢမ်ႇႁေႃးၵေႃႈ ဢၼ်ပိူၼ်ႈတေႁူႉႁၼ်ထိုင်ၼႆႉ မၼ်းပွင်ႇၸႂ် တႃႇတေပွင်ႇၸႂ်ၼႆႉ မၼ်းယၢပ်ႇၼႃႇၼႆ။ ၽြႃးပဵၼ်ၸဝ်ႈၼႆႉ ဝူၼ်ႉၼႂ်းၸႂ်ၸိူင်ႉၼႆ။ ပေႃးဝႃႈမၼ်းၸဝ်ႈဝူၼ်ႉၸိူင်ႉၼၼ်ယဝ်ႉၼႆၵေႃႈ ၵႂႃႇႁူႉထိုင် ၶုၼ်သၢင် ဢၼ်ယူႇတီႈမိူင်းၸၼ်ႉသုတ်ႉထဝႃႇသ။ ၵွပ်ႈပိူဝ်ႈၶုၼ်သၢင်ယူႇၼႂ်းမိူင်းၸၼ်ႉသုတ်ႉထဝႃႇသ ၸၼ်ႉသုတ်ႉထဝႃႇသၼႆႉ မၼ်းပဵၼ် ၶုၼ်သၢင်ဢရိယႃႇၶဝ် ပဵၼ်ၸဝ်ႈဢၼႃႇၵၢမ်ႇ ယူႇတီႈၼၼ်ႈသဵင်ႈသဵင်ႈဢႃႈ။ ဢဝိႁႃႇ ဢတပႃႇ သုတသႃႇ သုတသီႇ ဢၵႃႇၼိထႃႇ ၼႆႉ ႁွင်ႉဝႃႈ ၸၼ်ႉသုတ်ႉထဝႃႇသႁႃႈပုင်ႇ။ ၸင်ႇၼႆၵေႃႈ ႁေႃးၸွတ်ႇထိုင်တီႈၶုၼ်သၢင် ဢၼ်ယၢမ်ႈပဵၼ်ဢူၺ်းၵေႃႉၵၼ်ၼၼ်ႉ။ ပေႃးဝႃႈဝူၼ်ႉၸိူင်ႉၼၼ်ယဝ်ႉၼႆ ၶုၼ်သၢင်မႃးတွင်ႉပၢၼ်ႇဝႃႈ ဢေႃႈ ဝႆႈသႃထိုင်မုၼ်ၶမ်းၽြႃးပဵၼ်ၸဝ်ႈႁဝ်း၊ ၵွပ်ႈပိူဝ်ႈၸဝ်ႈႁဝ်းယဵၼ်းၼၼ်ႉ ဢမ်ႇဝႃႈၽြႃးပဵၼ်ၸဝ်ႈသူလႂ်ၵေႃႈယဝ်ႉယဝ်ႉ ပေႃးပဵၼ်ၽြႃးလူင် ပေႃးပဵၼ်သမ်ႇမႃႇသမ်ႇပုတ်ႉထဝႃႈၼၼ်ႉ ၵွပ်ႈပိူဝ်ႈထႅမ်သၢင်ႈပႃႇရမီႇမႃး ၼႂ်းၶၢဝ်းတၢင်းၼမ်ပေႃးတၼ်းၼႆႉ ဢဝ်တင်ႈတႄႇ သတ်ႉထႃႇတိၵၽြႃးပဵၼ်ၸဝ်ႈ ဝိရိယတိၵၽြႃးပဵၼ်ၸဝ်ႈ ပိၺ်ႇၺႃႇတိၵၽြႃးပဵၼ်ၸဝ်ႈ ၼႂ်းၽြႃးပဵၼ်ၸဝ်ႈသၢမ်သူႇသၢမ်ပႃးၼႆႉ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ပဵၼ်ပိၺ်ႇၺႃႇတိၵ။ ၸဝ်ႈႁဝ်းသၢင်ႈထႅမ်ပႃႇရမီႇမႃး ၼႂ်းၶၢဝ်းတၢင်း ႁူဝ်သီႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇ လုမ်းလုမ်းၼႆႉ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈဝႃႈ ၸဝ်ႈႁဝ်းယဵၼ်းၼၢၼ်း တႃႇတေပူၼ်ႉႁင်းၵူၺ်းလူး၊ ဢမ်ႇၸႂ်ႈဝႃႈ ယဵၼ်းဢၢၼ်း တႃႇတေဢဝ်တူဝ်ၸဝ်ႈၵဝ်ႇ ပူၼ်ႉႁင်းၵူၺ်းၼႆ။ ယွၼ်ႉပိူဝ်ႈၼၼ်လႄႈ ႁႂ်ႈႁူႉလွင်ႈတၢင်းယိူင်းဢၢၼ်းၽွင်ႈ ႁႂ်ႈၸဝ်ႈၶိုၼ်းၶုၵ်း ပူၼ်ႉၶုၵ်းၸႂ်လႆႈၶိုၼ်း လွင်ႈတၢင်းယိူင်းဢၢၼ်း ဢၼ်ၸဝ်ႈႁဝ်းၶႂ်ႈႁေႃးလၢတ်ႈသွၼ်ၼၼ်ႉ ၸႂ်ႈပုၼ်ႈတႃႇၸဝ်ႈႁဝ်း တေဢွၵ်ႇပူၼ်ႉၵေႃႉလဵဝ်ၼႆ။ ယွၼ်ႉပိူဝ်ႈဝႃႈ ဝေႇၼေႇယသတ်ႉတဝႃႇ ဢၼ်ဝႃႈၼၼ်ႉ မိူၼ်ၼင်ႇၵူၼ်းတႃမွတ်ႇဢဝ်ဢႃႈ။ မၢင်ၵေႃႉမၢင်ၽဝ်ႇၼႆႉၵေႃႈ မၼ်းတေလႆႈမီးၽုၼ်ႇတိတ်းဝႆႉတၢင်းတႃမၼ်း ဢိတ်းၼိုင်ႈၵူၺ်းၼႆဝႃႈ။ ၵူၺ်းၵႃႈ မၢင်ၵေႃႉၵေႃႈၼမ်ယူႇ၊ မၢင်ၵေႃႉၵေႃႈၼမ်တႄႉ၊ မၢင်ၵေႃႉၵေႃႈ ပေႃးမိူၼ်ၵူၼ်းတႃမွတ်ႇၼင်ႇၵဝ်ႇ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉယႃႇ တြႃးၽြႃးပဵၼ်ၸဝ်ႈၼႆႉ မၼ်းမိူၼ်ၼင်ႇၽုၼ်ႇ တီႈဢၼ်မၼ်းမီးဝႆႉၼႂ်းမၢၵ်ႇတႃၼၼ်ႉၼၼ်ႉ မၼ်းတေဢဝ်ဢွၵ်ႇလႄႈ မၼ်းတေၸႅင်ႈလႅင်းမႃးၼႆ။ ၶုၼ်သၢင်ၼၼ်ႉ တႅၵ်ႈၼိူင်းၼႄမိူၼ်ၼၼ်ဝႃႈ ၵူၼ်းၼႃႇ မိူၼ်ၼင်ႇ ၵူၼ်းႁဝ်းႁႃး တင်းမူတ်းတင်းသဵင်ႈၼၼ်ႉၼႆႉၵေႃႈ မိူၼ်ၵၼ်ၼႃႇ။ မၢင်ၵေႃႉၼႆႉ မၼ်းပဵၼ်ၽူႈမီးပိင်ႇၺႃႇ တေႃႇတႄႇထွမ်ႇတြႃး ဢိတ်းဢွၼ်ႇႁူဝ်ၼိုင်ႈ ယင်းပႆႇသုတ်းၼႆၵေႃႈ ၸၢင်ႈလႆႈတြႃးၼၼ်ႉၼႃႇ။ ၵူၺ်းၵႃႈ မၢင်ၵေႃႉၼႆႉ တေလႆႈထွမ်ႇတေႃႇထိုင်ပေႃးသုတ်းၵႂႃႇ ထိုင်တေလႆႈတြႃး။ ၵူၺ်းၵႃႈ မၢင်ၵေႃႉၼၼ်ႉ ထွမ်ႇပေႃးသုတ်းၵေႃႈဢမ်ႇလႆႈ ၵူၺ်းၵႃႈ သမ်ႉတေလႆႈၵျၢင်ႉတိုဝ်းၵမ်ၼႆ လႆႈၵႂႃႇ။ မၢင်ၵေႃႉၼႆႉ ႁဵတ်းတႄႉႁဵတ်းၼႃႈ တေႃႇထိုင်ပေႃးတၢႆဢႃႈ ၸင်ႇတေလႆႈ။ ၵူၼ်းၼႆႉၵေႃႈ မၼ်းၸႅၵ်ႇၽႄဝႆႉ မီးယူႇသီႇၵေႃႉၼၼ်ႉၵေႃႈ ႁၼ်ထိုင်ဢၼ်ၵူၼ်း ဢၼ်မီးၽုၼ်ႇ မီးၽုၼ်ႇဢၼ်ၵႄႇလႄႈသင်၊ မီးၽုၼ်ႇဢၼ်ၵၢင်လႄႈသင်၊ မီးၽုၼ်ႇဢၼ်ၼမ်လႄႈသင်၊ မီးၽုၼ်ႇဢၼ်တဵမ်ၵႂႃႇတင်းပိုၵ်းၼၼ်ႉလႄႈသင် ၼႆၵေႃႈ သင်ဝႃႈ ဢဝ်ဢွၵ်ႇတိၵ်းတိၵ်းၼႆၵေႃႈ မၼ်းၵေႃႈတေမီးမၢၵ်ႇတႃလႅင်းမႃးၼင်ႇၵဝ်ႇဝႃႈ။ ႁၼ်ထိုင်ဝႃႈ ပုၼ်ႈတႃႇၵူၼ်းတင်းမူတ်းတင်းသဵင်ႈၼၼ်ႉ သင်ဝႃႈမီးဝႆႉ 100,000 ၵေႃႉၼႆၵေႃႈ သင်ဝႃႈလႆႈႁူႉပွင်ႇၸႅင်ႈလႅင်းၸႂ်တြႃးၵႂႃႇၼိုင်ႈၵေႃႉၼႆၵေႃႈ ပွင်ႇဝႃႈပဵၼ်ၼမ်ႉမႅတ်ႈယဝ်ႉဝႃႈ။ ပေႃးပဵၼ်ၼၼ်ယဝ်ႉၵေႃႈ ၶုၼ်သၢင်ၼႆႉ ယိူၼ်ႉလႆႈဢႃႈ ၸင်ႇတေလႆႈမႃးမွၵ်ႇဝႆႉလႄႈ ၽိတ်ႈပၢင်းဢဝ် မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၸိုဝ်ႈၵေႃႈ ႁၼ်ထိုင်ဝေႇၼေႇယသတ်ႉတဝႃႇ ဢၼ်မၼ်းယင်းတိုၵ်ႉၸူမ်လွင်ႈဝႆႉၼႂ်းၵုမ်ႇ မိူၼ်ၼင်ႇလွၵ်ႇဝူဝ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈႁဝ်း ၸင်ႇတေၶိုၼ်းမႃးဝူၼ်ႉလွၵ်ႇဢၼ် လွင်ႈလွၵ်ႇဝူဝ်းၼၼ်ႉ။ ၵူၺ်းၵႃႈ ၶုၼ်သၢင် ၸင်ႇတေၽိတ်ႈပၢင်းဢဝ်။ ဢၼ်ၼႆႉ မၼ်းပဵၼ်ထုင်းၸၢမ်ႇ ၶွင်ၽြႃးပဵၼ်ၸဝ်ႈ ၵူႈသူသူဢႃႈ။ ပေႃးဝႃႈလႆႈတြႃးမႃးၼႆ တိုၼ်းတေလႆႈဝူၼ်ႉၸိူင်ႉၼႆဝႃႈ။ မၼ်းတိုၼ်းတေႁွတ်ႈထိုင် ၶုၼ်သၢင်ၼႆႉ ၶုၼ်သၢင်ၼႆႉ မႃးၽိတ်ႈပၢင်းဢဝ်ဢႃႈ ၸင်ႇတေၸၢင်ႈႁေႃးဝႃႈတြႃးၼႆႉ။ ပေႃးဢမ်ႇပဵၼ်ၼႆ တေယူႇၵတ်းၵတ်းယဵၼ်ယဵၼ်ဝႆႉ တေဢမ်ႇႁေႃးတြႃးၵေႃႈ မၼ်းသမ်ႉဢမ်ႇၸႂ်ႈပဵၼ်လွင်ႈတၢင်းယိူင်းဢၢၼ်းလူး။ ၵူၼ်းႁဝ်းၼႆႉ ၽြႃးပဵၼ်ၸဝ်ႈၵေႃႈ မိူၼ်ၼၼ်ၼင်ႇၵဝ်ႇ။ ၽြႃးပဵၼ်ၸဝ်ႈပုတ်ႉထႁဝ်းၼႆႉ ၽြႃးပဵၼ်ၸဝ်ႈၼႆႉ မၼ်းမီး ၽြႃးလဵၵ်ႉၽြႃးယႂ်ႇၼႃႇ။ ၽြႃးလဵၵ်ႉၼႆႉ ႁွင်ႉဝႃႈပဵၼ်ပၸ်ႉၸေႇၵပုတ်ႉထ။ ဢၼ်ၼၼ်ႉၼႆႉ ၵိူတ်ႇလႆႈယူႇပဵၼ်သိပ်းသူ ၼႂ်းလူၵ်ႈၵမ်ႇၽႃႇ ၸၢင်ႈၵိူတ်ႇပီလဵဝ်ၵၼ်ၼင်ႇၵဝ်ႇ ၸၢင်ႈၵိူတ်ႇၼႂ်းၵမ်ႇၽႃႇပွၵ်ႈလဵဝ်ၵၼ်။ မၢင်ပွၵ်ႈၼႆႉ ၵိူတ်ႇၽွမ်ႉၵၼ် 11 ၼႆႉ 100 ၼႆႉ သီႇႁႃႈႁူၵ်းပၢၵ်ႇၼႆႉ ဢၢၼ်ႇႁူဝ် ႁဵင်ႁူဝ် မိုၼ်ႇႁူဝ် သႅၼ်ႁူဝ် လၢၼ်ႉမၼ်းၼႆႉၵေႃႈ ပဵၼ်လႆႈယူႇဢႃႈ။ ပေႃးၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထၼႆႉ ၵူၺ်းၵႃႈ ပေႃးပဵၼ်ပုတ်ႉထၽြႃးပဵၼ်ၸဝ်ႈ သမ်ႇမႃႇသမ်ႇပုတ်ႉထ ဝႃႈၼၼ် မၼ်းၵိူတ်ႇလႆႈသွင်သူ ၵိူတ်ႇလႆႈသူလဵဝ်ဝႆႉဝႃႈ။ ပေႃးမိူဝ်ႈလႂ် သႃႇသၼႃႇပႆႇသုတ်းသဵင်ႈတိူဝ်ႉၼႆ ၽြႃးပဵၼ်ၸဝ်ႈ ၸင်ႇမႃးၵိူတ်ႇ။ ၼႂ်းၵၢင်ၵႄႈ ၽြႃးပဵၼ်ၸဝ်ႈ ၼိုင်ႈသူၼိုင်ႈသူၼၼ်ႉၼႆႉ သမ်ႉတေပဵၼ်ၽြႃးလဵၵ်ႉ တႃႇတေပေႃႇမႃး။ မိူၼ်ၼင်ႇႁဝ်းဝႃႈ ပိူင်တႅၵ်ႈမၼ်း မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆႉ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ႁွင်ႉဝႃႈ ၽြႃးပဵၼ်ၸဝ်ႈၵေႃးတမၼႆႉ ၵိုတ်း ယင်းတိုၵ်ႉမီးသႃႇသၼႃႇ တင်ႈဝႆႉယူႇႁႃႈႁဵင်ၼႆႉ။ ပေႃးၼႂ်းၶၢဝ်းတၢင်းႁူဝ် 2500 လုမ်းလုမ်း ယင်းပႆႇထိုင် 5000 တိူဝ်ႉၼၼ်ႉၼႆၵေႃႈ ၽြႃးပဵၼ်ၸဝ်ႈ သူလဵၵ်ႉၼႆႉ ပႆႇၸၢင်ႈမႃးၵိူတ်ႇတိူဝ်ႉ။ ၵွပ်ႈပိူဝ်ႈ ယင်းတိုၵ်ႉမီးသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း ယင်းမီးလွင်ႈတၢင်းဢၼတ်ႉတဝႃႇတလႄႈ ၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထၼႆႉ ဢမ်ႇၸႂ်ႈထိုင်ၶိင်ႇၶႃႈၶၢဝ်းယၢမ်း ထုၵ်ႇလီမႃးၵိူတ်ႇတိူဝ်ႉဝႃႈ။ တီႈတႄႉ ၶဝ်ၸဝ်ႈၼႆႉ ပေႃးပဵၼ်ၶုၼ်ၽီ ယူႇၼႂ်းမိူင်းၽီယဝ်ႉ မုင်ႈပဵၼ် လူဝ်ႇပႂ်ႉၶိင်ႇၶႃႈၶၢဝ်းယၢမ်းၼႆႉ တေလူင်းမႃးၵူၺ်း။ မၢင်ၸဝ်ႈမၢင်ပႃးၵေႃႈ ပီႇလပႃႇရမီႇၼႆႉ ၼႂ်းၶၢဝ်းတၢင်း 2 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ တဵမ်ယဝ်ႉ။ ဢမ်ႇၸႂ်ႈၵေႃႈ မၢင်ၵေႃႉၵေႃႈ ယင်းတိုၵ်ႉမႃးႁဵတ်းသၢင်ႈပႃႇရမီႇယူႇ ၼႂ်းမိူင်းၶူင်းၵၢင်ၼႆႉၵေႃႈ ယင်းတိုၵ်ႉမီးယူႇၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးမိူဝ်ႈလႂ် သႃႇသၼႃႇ ၼႂ်းၵၢင်ၵႄႈ သႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း 5000 ပီၼၼ်ႉ သုတ်းသဵင်ႈၵႂႃႇယဝ်ႉၼႆၵေႃႈ ၵူၺ်းၵႃႈ ၼႂ်းၵၢင်ၵႄႈသႃႇသၼႃႇ မီးယဝ်ႉဢႃႈ။ သႃႇသၼႃႇပုတ်ႉထၼႆႉ မၼ်းပဵၼ်ဢၼတ်ႉတဝႃႇတ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပုၼ်ႈတႃႇ တႃႇတေၶျွတ်ႈဢဝ် ဝေႇၼေႇယသတ်ႉတဝႃႇ။ သင်ဝႃႈ လုၵ်ႈႁၵ်ႉၽြႃးပဵၼ်ၸဝ်ႈ ပဵၼ်ၸဝ်ႈရႁၢၼ်းတႃႇ ၸဝ်ႈဢရိယႃႇၶဝ်ၼႆၵေႃႈ သမ်ႉၶိုၼ်းသိုပ်ႇဢဝ် ၶေႃႈသင်ႇၵႂၢမ်းသွၼ် ၶွင်ၶုၼ်ၶမ်းၽြႃးပဵၼ်ၸဝ်ႈလႄႈ တေဢွၼ်ႁႂ်ႈ ဝေႇၼေႇယသတ်ႉတဝႃႇၼႆႉ ပူၼ်ႉလႆႈ မေႃသင်ႇမေႃသွၼ် ႁႂ်ႈပိူၼ်ႈပူၼ်ႉလႆႈဝႃႈ။ သင်ဝႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ ဢၼ်ယင်းတိုၵ်ႉၶၢင်ႉယူႇၼၼ်ႉ ပၵတိသႃႇဝၵၼႆႉ ယင်းတိုၵ်ႉမီးယူႇလႄႈ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်လႄႈ ဝေႇၼေႇယသတ်ႉတဝႃႇ ဢၼ်တေမီးၸိူဝ်ႉမီးၽၼ်းဝႆႉ ၼင်ႇႁိုဝ်လႄႈ တေၵႂႃႇၸွမ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ မၼ်းၵေႃႈယင်းတိုၵ်ႉၵိုတ်းယူႇၼၼ်ႉၼႃႇ။ မိူဝ်ႈလဵဝ် 2567 ယဝ်ႉၼႆၵေႃႈ ပွင်ႇဝႃႈ 2400 ပၢႆၼႆႉ မၼ်းယင်းၵိုတ်းယူႇၼႃႇ ဢၼ်တေၵႂႃႇၸွမ်းၽြႃးပဵၼ်ၸဝ်ႈၵေႃးတမၼႆႉ။ ၵွပ်ႈပိူဝ်ႈၼၼ် ၼႂ်းၶၢဝ်းၸူဝ်ႈၼႆႉၼႆႉ ၽြႃးပဵၼ်ၸဝ်ႈ သူလဵၵ်ႉ ၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထၼႆႉ မၼ်းၸင်ႇမႃးၵိူတ်ႇတိူဝ်ႉဝႃႈ။ ဝၢႆးသေသုတ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ 5000 ပီၵႂႃႇယဝ်ႉၼႆၵေႃႈ ၼႂ်းၵၢင်ၵႄႈ သႃႇသၼႃႇဢမ်ႇပႆႇမီးဢႃႈ ၵမ်းၼႆႉ သႃႇသၼႃႇၼႆႉႁၢႆၵႂႃႇ။ ၼႂ်းၵၢင်ၵႄႈ ၽြႃးပဵၼ်ၸဝ်ႈၵေႃးတမၼႆႉ ၸဝ်ႈဢရိယမဵတ်ႉတႆႇၵေႃႈ ဢမ်ႇပႆႇမႃးတိူဝ်ႉၼႆ။ ဢၼ်ၼႆႉဢႃႈ ပၸ်ႉၸေႇၵပုတ်ႉထၼႆႉ တေၶိုၼ်ႈမႃးလႄႈ လႆႈတြႃးၵႂႃႇ မၢင်ၵေႃႉပဵၼ်ၶုၼ်မိူင်း ၵႃႇႁၼ်မၢၵ်ႇမူင်ႈ တူၵ်းၵႂႃႇၼၼ်ႉၼႆသင်၊ ႁၼ်ဝႂ်မႆႉလူၼ်ႇလူင်းၼႆသင်၊ ႁၼ်ၼမ်ႉလီလႆၵႂႃႇၼၼ်ႉၼႆသင်၊ ၼၼ်ႉၵေႃႈႁၼ် ၵူၼ်းၸႂ်ႉတီႈဢၼ်ၶဝ်ထူဝ်းသီမိုဝ်းၵၼ်ၼႆႉ ဝႅၼ်ၶဝ်တွႆႇၵၼ်ၼၼ်ႉၼႆသင်ၼႆ။ ပေႃးႁၼ်ၸိူင်ႉၼႆၵေႃႈ ဢေႃႈ လွင်ႈတၢင်းၵူၼ်းႁဝ်းၼႆႉ ပေႃးယူႇၸွမ်းၵၼ် ႁူႉဝႃႈမၼ်းတေမီးလွင်ႈတၢင်းတုမ်ႉတိူဝ်ႉ ၵွပ်ႈပိူဝ်ႈဢိမ်ႇပိူဝ်ႇၸၢၼ်ႈၼႆၵေႃႈ မၢင်ၵေႃႉၼႆႉ ၶိုၼ်းပဵၼ်ပၸ်ႉၸေႇၵပုတ်ႉထၼႆ ဝၢင်းႁေႃၵမ်းလဵဝ်ၵေႃႈမီးဝႃႈ။ မၢင်ၵေႃႉယင်းပႆႇႁူႉဢႃႈ ပေႃးပဵၼ်ပၸ်ႉၸေႇၵပုတ်ႉထ တိုၵ်ႉၼိုင်ႈ ၶိူင်ႈႁေႃၶမ်းဝႆႉယူႇလႄႈ ၸဝ်ႈသမ်ႉပဵၼ်သင်ဢၼ်ၼႆႉ သမ်ႉတိုၵ်ႉၼုင်ႈႁေႃၶမ်းဢဝ် ယင်းတိုၵ်ႉမႃးဢုပ်ႇလွင်ႈတြႃး ဢုပ်ႇလွင်ႈ ၸဝ်ႈရႁၢၼ်းယူႇၼႆၼႆႉ ဢူဝ်ႈ ၵဝ်ပဵၼ်ပၸ်ႉၸေႇၵပုတ်ႉထ ၼႆ။ မၢင်ၵေႃႉၼႆႉ ပဵၼ်ပၸ်ႉၸေႇၵပုတ်ႉထၵေႃႈ ယင်းပႆႇတၼ်းႁူႉထိုင်ဝႃႈ တူဝ်ၸဝ်ႈၵဝ်ႇၼႆႉ ႁူႉဝႃႈပဵၼ်ပၸ်ႉၸေႇၵပုတ်ႉထယဝ်ႉၼႆၵေႃႈ ၶူၼ်ႁူဝ်ဢၼ်တီႈယၢဝ်းၼႆႉ လွမ်ၵႂႃႇဝႃႈ။ ၶူဝ်းၼုင်ႈဢၼ်ၶုၼ်ႁေႃၶမ်းၼၼ်ႉၼႆႉ သမ်ႉယဵၼ်းပဵၼ်ၽႃႈသင်ႇၵၢၼ်းၵႂႃႇ။ မိူၼ်ၼင်ႇၸဝ်ႈမႃႇထေႇ တီႈမီးယူႇ ဢႃႇယု 60 ၵႂႃႇဝႃႈ။ ဢၼ်ၼၼ်ႉၵေႃႈ ဝႃႈႁၢင်ႈၼႃႇ ပႃႇရမီႇပိူၼ်ႈတဵမ်ဢၼ်ၼၼ်ႉ။ ဢၼ်ၼၼ်ႉတႄႉ ဢမ်ႇၸၢင်ႈသွၼ်ဢဝ်ဝေႇၼေႇယသတ်ႉတဝႃႇဝႃႈ။ လိူဝ်သေတူဝ်ၸဝ်ႈၵဝ်ႇၼႆႉ ၶိုၼ်းတေလႆႈၸၢင်ႈတူဝ်ၸဝ်ႈၵဝ်ႇလႄႈ ဢမ်ႇၸၢင်ႈသင်ႇသွၼ်လႆႈဝႃႈၼၼ် ပၸ်ႉၸေႇၵပုတ်ႉထ။ ဢၼ်ၼၼ်ႉ တေလႆႈသၢင်ႈပႃႇရမီႇယူႇ 2 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ မၢင်ၵေႃႉၵေႃႈပဵၼ်လုၵ်ႈသထေး၊ မၢင်ၵေႃႉၵေႃႈပဵၼ်လုၵ်ႈပုင်ႇၼႃး၊ မၢင်ၵေႃႉၵေႃႈပဵၼ်ၶုၼ်ႁေႃၶမ်း၊ ၵမ်ႈၼမ်ၼႆႉပဵၼ်ၶုၼ်ႁေႃၶမ်းဝႃႈ။ ၵေႃႈပဵၼ်ပၸ်ႉၸေႇၵပုတ်ႉထၵႂႃႇ ၼႂ်းၵၢင်ၵႄႈၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ တီႈဢၼ်ႁဝ်းဝႃႈမႃးၼၼ်ႉ ၵပ်းၵၢႆႇလူၺ်ႈလွင်ႈၽြႃးပဵၼ်ၸဝ်ႈ ၶုၼ်သၢင်ၶဝ် မႃးၽိတ်ႈပၢင်းဢဝ်ၼၼ်ႉ မၼ်းပဵၼ်ၽိင်ႈထုင်းၶွင်ပုတ်ႉထသႃႇသၼႃႇ ၵူႈၸဝ်ႈၸဝ်ႈ ၽြႃးပဵၼ်ၸဝ်ႈ ၵူႈၸဝ်ႈၸဝ်ႈ။ ပေႃးဝႃႈ ပုတ်ႉထသႃႇသၼႃႇၼႆႉ မၼ်းပဵၼ်ဢၼတ်ႉတဝႃႇတ။ ပေႃးဢမ်ႇပႆႇပဵၼ်ဢၼတ်ႉတဝႃႇတၼႆႉ ဢမ်ႇၸႂ်ႈပဵၼ်ပုတ်ႉထသႃႇသၼႃႇဝႃႈ။ ပတ်ႉၸေႇၵပုတ်ႉထၼၼ်ႉၼႆႉ မၼ်းၶဝ်ဢၼိၸ်ႉၸလႄႈတုၵ်ႉၶ ၵေႃႈလႆႈတြႃးၵႂႃႇၵမ်းလဵဝ်။ ၵူၺ်းၵႃႈ သႃႇသၼႃႇပုတ်ႉထ ၵမ်ႇၽႃႇပဵၼ်ၸဝ်ႈၼႆႉ တေလႆႈပဵၼ်ဢၼတ်ႉတဝႃႇတ ၸင်ႇတေလႆႈတြႃးၵႂႃႇ ၸင်ႇၶျွတ်ႈဢဝ်ဝေႇၼေႇယသတ်ႉတဝႃႇ။ ၵူၺ်းၵႃႈ ပတ်ႉၸေႇၵပုတ်ႉထၼႆႉ ၶျွတ်ႈဢမ်ႇလႆႈ ဢဝ်တူဝ်ၸဝ်ႈၵဝ်ႇပူၼ်ႉၵႄႈ။ ၸင်ႇဝႃႈ ၽြႃးပဵၼ်ၸဝ်ႈၼႆႉ မၼ်းမီးၽိင်ႈထုင်းၸိူင်ႉၼၼ်။ ၶုၼ်သႃႇၶဝ်ၵေႃႈ လႆႈမႃးတွင်ႉပၼ် လႆႈၽိတ်ႈပၢင်း ၼင်ႇႁိုဝ်လႄႈ ဝေႇၼေႇယသတ်ႉတဝႃႇ ဢၼ်ယင်းတိုၵ်ႉၸူမ်လူင်းယူႇၼႂ်းၵုမ်ႇ ဢၼ်တိုၵ်ႉတေၽုတ်းဢွၵ်ႇမႃးၼၼ်ႉၼႆသင်ၼႆၵေႃႈ မုင်ႈမွင်း တႃႇလႅတ်ႇ သၢႆလႅတ်ႇၼၼ်ႉ မၼ်းတေထွင်ႇပၼ်ၼႆလႄႈ မၼ်းတေၵီႈယူႇၼင်ႇၵဝ်ႇၼႆ ၶႅၼ်းတေႃႈ ဢီးၼူၼႂ်းဝေႇၼေႇယသတ်ႉတဝႃႇလႄႈ ၽိတ်ႈပၢင်း မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၶႅၼ်းတေႃႈ ၶျွတ်ႈဢဝ်ဝေႇၼေႇယသတ်ႉတဝႃႇႁေၵမ်းၼႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေႁပ်ႉမွၵ်ႇယႃႈၶဝ်ႈတႅၵ်ႇၶုၼ်သႃႇ ႁပ်ႉဢၼ်ၽိတ်း ၵႂၢမ်းၽိတ်ႈပၢင်းၼၼ်ႉၼႃႇ ပိူၼ်ႈဢဝ်ၵႂၢမ်းၸႂ်လၢတ်ႈၵၼ်ၼေႃႈ။ ဢမ်ႇၸႂ်ႈဝႃႈ ဢွၵ်ႇမႃးပဵၼ်တူဝ်ပဵၼ်ၵူၼ်း ဢမ်ႇၸႂ်ႈ၊ ပိူၼ်ႈဢဝ်ၸႂ်လၢတ်ႈၵၼ်ၼႃႇ။ တႄႉၵေႃႈ ပိူဝ်ႈဝႃႈမၼ်းလိုၵ်ႉလမ်ႇၼႃႇ၊ တႃၵူၼ်းႁဝ်းၼႆႉ မၼ်းတူၺ်းဢမ်ႇႁၼ်ၼႃႇ၊ တႃမဵဝ်းလႂ်ၵေႃႈ တူၺ်းမဵဝ်းၼၼ်ႉႁၼ်ဝႃႈ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်းၼႆႉ သမ်ႉတေၵႂႃႇႁေႃးတြႃးဢၼ်လႂ်ၼေႃႈၼႆ သမ်ႉဝူၼ်ႉထႅင်ႈၵွၼ်ႇၼႆ။ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ၊ ဢမ်ႇၸႂ်ႈဝႃႈ လႃႈလီႈမေႃၵႂႃႇႁေႃး တိၵ်းတိၵ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ တြႃးဢၼ်လႂ်ၼႆႉ မၼ်းတေသၢင်ႇထုၵ်ႇ ၸင်ႇတေ မၼ်းၸဝ်ႈၸင်ႇတေမႃးဝူၼ်ႉၵပ်းၵၢႆႇလူၺ်ႈလွင်ႈ ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ။ ၵွပ်ႈပိူဝ်ႈဝႃႈ ဢဝိၸ်ႉၸႃႇ ၵွပ်ႈပိူဝ်ႈဢဝိၸ်ႉၸႃႇပဵၼ်ဢၵျွင်းၼႃႇ၊ ဢဝိၸ်ႉၸႃႇ သင်ႇၶႃႇရ ၵွပ်ႈပိူဝ်ႈႁၼ်ၽိတ်းလႄႈ ၸင်ႇတေပဵၼ်သင်ႇၶႃႇရ၊ ဢဝိၸ်ႉၸႃႇ သင်ႇၶႃႇရ ဝိၺ်ႇၺၢၼ်ႇ ၼၢမ်ႇရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇ ၵၢမ်ႇ ၸႃႇတိ မရၼ ဝူၼ်ႉဢၼ်ၼႆႉ ဝူၼ်ႉပတိၸ်ႉၸသမုပ်ႉပၢတ်ႈ။ ၵွပ်ႈပိူဝ်ႈဝႃႈ ထမ်းမီးဢမ်ႇႁၼ်ထမ်းၸႂ်ႈ ဢမ်ႇႁူႉလႄႈ ၵွပ်ႈပိူဝ်ႈဢႃႉတူဝ်လဵဝ် မၼ်းၸင်ႇတေပၼ်တူင်ႇ။ ပေႃးဝႃႈမီးဢၼတ်ႉတဝိၸ်ႉၸႃႇ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ ဢဝိၸ်ႉၸႃႇၼိရူဝ်ႇထူဝ်ႇၼႆႉ သင်ႇၶႃႇရၼိရူဝ်ႇထႃႇၼႆႉ ပေႃးဝႃႈလပ်းဢဝိၸ်ႉၸႃႇလႄႈၵေႃႈ သင်ႇၶႃႇရၵေႃႈလပ်းဝႃႈ။ သင်ႇၶႃႇရၼိရူဝ်ႇထူဝ်ႇၼႆႉၼႃႇ ဝိၺ်ႇၺၢၼ်ႇၼိရူဝ်ႇထႃႇၼႆႉၼႃႇ ပေႃးဝႃႈလပ်းသင်ႇၶႃႇရလႆႈၼႆၵေႃႈ ဝိၺ်ႇၺၢၼ်ႇၼႆႉၵေႃႈလပ်းပႅတ်ႈဝႃႈ။ ဝိၺ်ႇၺၢၼ်ႇၼိရူဝ်ႇထူဝ်ႇ ၼႃႇမရူႇၼိရူဝ်ႇ ၼႃႇမရူႇပင်ႇၼိရူဝ်ႇထႃႇ ၼႃႇမရူႇပင်ႇၼိရူဝ်ႇထူဝ်ႇ ဝေႇတၼႃႇ သလႃႇယတၼၼိရူဝ်ႇထႃႇ သလႃႇယတၼၼိရူဝ်ႇထူဝ်ႇ ၽတ်ႉသၼိရူဝ်ႇထႃႇ ၽတ်ႉသၼိရူဝ်ႇထူဝ်ႇ ဝေႇတၼႃႇၼိရူဝ်ႇထႃႇ ဝေႇတၼႃႇၼိရူဝ်ႇထူဝ်ႇ တၼ်ႇႁႃႇၼိရူဝ်ႇထႃႇ တၼ်ႇႁႃႇၼိရူဝ်ႇထူဝ်ႇ ဢုပႃႇတၢၼ်ႇၼိရူဝ်ႇထႃႇ ဢုပႃႇတၢၼ်ႇၼိရူဝ်ႇထူဝ်ႇ ၵႃႇမၽဝၼိရူဝ်ႇထႃႇ ၵႃႇမၽဝၼိရူဝ်ႇထူဝ်ႇ ဢၸႃႇတိ ဢၸရႃႇ ဢမရၼ။ ၵွပ်ႈပိူဝ်ႈပေႃးလပ်းလႆႈ ဢၵျွင်းဢဝိၸ်ႉၸႃႇယဝ်ႉၼႆၵေႃႈ ဝိၺ်ႇၺၢၼ်ႇၼႆႉၵေႃႈလပ်းဝႃႈ။ ပေႃးဝႃႈဝိၺ်ႇၺၢၼ်ႇတူၵ်းၵႂႃႇယဝ်ႉၵေႃႈ ၼၢမ်ႇရုပ်ႈၼႆႉၵေႃႈတူၵ်းၵႂႃႇ။ ပေႃးၼၢမ်ႇရုပ်ႈတူၵ်းၵႂႃႇယဝ်ႉၼႆၵေႃႈ သလႃႇယတၼၼႆႉၵေႃႈတူၵ်းၵႂႃႇ။ ပေႃးသလႃႇယတၼတူၵ်းၵႂႃႇယဝ်ႉၼႆၵေႃႈ ၽတ်ႉသၼၼ်ႉၼႆႉၵေႃႈတူၵ်းၵႂႃႇ။ ပေႃးၽတ်ႉသတူၵ်းၵႂႃႇယဝ်ႉၼႆၵေႃႈ ဝေႇတၼႃႇၼၼ်ႉၵေႃႈတူၵ်းၵႂႃႇ။ ပေႃးဝေႇတၼႃႇတူၵ်းၵႂႃႇယဝ်ႉ ၶၢတ်ႇၵႂႃႇယဝ်ႉၼႆၵေႃႈ တၼ်ႇႁႃႇၼႆႉၵေႃႈၶၢတ်ႇၵႂႃႇ။ ပေႃးတၼ်ႇႁႃႇၶၢတ်ႇၵႂႃႇယဝ်ႉ ဢုပႃႇတၢၼ်ႇၼၼ်ႉၵေႃႈၶၢတ်ႇၵႂႃႇ။ ပေႃးဢုပႃႇတၢၼ်ႇၶၢတ်ႇၵႂႃႇယဝ်ႉၼႆ ၵၢမ်ႇမၼ်းဝႃႈၼၼ်ႉၵေႃႈၶၢတ်ႇၵႂႃႇ။ ပေႃးၵၢမ်ႇၶၢတ်ႇၵႂႃႇယဝ်ႉၼႆၵေႃႈ ဢမ်ႇမီးဢႃႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ မၼ်းၵေႃႈလပ်းၵႂႃႇၵမ်းလဵဝ်။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းဝူၼ်ႉလွင်ႈတၢင်း ပတိၸ်ႉၸသမုပ်ႉပၢတ်ႈ ဢၼ်ၵိူတ်ႇလႄႈဢၼ်လပ်းဢႃႈ။ လွင်ႈၵိူတ်ႇ လွင်ႈတၢင်းပၼ်ႇတူင်ႇၼႆႉ ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉ မၼ်းတေလႆႈလႆမႃး ႁဵတ်းၸိူင်ႉလႂ် မၼ်းတေလပ်းသုတ်းသဵင်ႈၵဵင်ႈႁၢႆၵႂႃႇ မၼ်းတေၶၢတ်ႇတူၵ်းၵႂႃႇယဝ်ႉၼႆ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈဝူၼ်ႉ ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼႆႉၵေႃႈ လီဢၢမ်းၼႃႇ။ ဢေႃႈ ပဵၼ်ၸိူင်ႉၼႆၼေႃႈၼႆ ၶုၼ်သၢင်ၶဝ်ၵေႃႈ ၸင်ႇလႆႈမႃး ၸႂ်ႈဢေႃႈ ဝႃႈၽြႃးပဵၼ်ၸဝ်ႈ ၵူႈသူႇသူႇ သူႇလႂ်ပႃးလႂ်ၵေႃႈ တေလႆႈဝူၼ်ႉၶူၼ်ႉၶႆႈလွင်ႈ ပတိၸ်ႉၸသမုပ်ႉပၢတ်ႈၼင်ႇၵဝ်ႇဢႃႈ။ ဝူၼ်ႉလီလီယဝ်ႉလႄႈ ၵွပ်ႈပိူဝ်ႈၵွၼ်ႇၼႃႈၼၼ်ႉၼႆႉ ပေႃးဝႃႈၽြႃးပဵၼ်ၸဝ်ႈႁဝ်း ၽိၸႃႇရၼႃႇတူၺ်း ပေႃးဝႃႈပဵၼ်ပုတ်ႉထ ၽြႃးပဵၼ်ၸဝ်ႈမႃးယဝ်ႉ ၼိုင်ႈတီႈႁၢမ်ႈယူႇ 7 ဝၼ်းၼႃႇ 7 7 49 ၼၼ်ႉ သူၺ်ႇဝိမုတ်ႉတိၼႆႉ ပေႃးဝႃႈသူၺ်ႇဝိမုတ်ႉတိ ၼႂ်းၶၢဝ်းတၢင်း 49 ဝၼ်းၼၼ်ႉ သုင်းၼမ်ႉၵိၼ်ယင်းဢႃႈ။ တႃႇတူၺ်း ပိၸႃႇရၼႃႇတူၺ်း ဝူၼ်ႉတူၺ်း တီႈဢၼ်ပလၢင်ႇမၼ်းၸဝ်ႈၼၼ်ႉ ဢေႃႈ ပလၢင်ႇဢၼ်ၼႆႉၼႆႉ ၵႃႈၸူဝ်ႈၵေႃႈ တေလႆႈမႃးပဵၼ် ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ တေႃႇတေႃႇ ငၢႆႈငၢႆႈၼင်ႇၵဝ်ႇ။ ပဵၼ်ဢၼ်ယၢပ်ႇဢၼ်ယဵၼ်းတႄႉတႄႉၼႆလႄႈ ၽြႃးပဵၼ်ၸဝ်ႈႁဝ်း ပိၸႃႇရၼႃႇ ဝူၼ်ႉထတ်းသၢင်တူၺ်း လွင်ႈပလၢင်ႇႁူင်းသႅင် ၵေႃႈၼႆ ၶုၼ်သူင်ၸိူင်ႉၼႆဝႃႈ မၼ်းယင်းတိုၵ်ႉၸႂ်တိတ်း တီႈယူႇတီႈသဝ်းမၼ်းယူႇဢေႃႈၼႆ ထိုင်ပိူၼ်ႈပေႃးပဵၼ်ၽြႃးပဵၼ်ၸဝ်ႈဢႃႈ ၶုၼ်သူင်ဢၼ်ၸၢင်ႈမႃးယႃႉၼၼ်ႉ မၼ်းၸင်ႇလႆႈလူင်းမႃး ႁၢင်ႈႁႅၼ်းတပ်ႉသိုၵ်းမၼ်းမႃးၼၼ်ႉၼႃႇ တႃႇတေမႃးတိုၵ်းတေႃးဢဝ် တီႈပလၢင်ႇၽြႃးပဵၼ်ၸဝ်ႈႁဝ်းယူႇၼၼ်ႉ မၼ်းၸင်ႇလႆႈၼႄသၢၵ်ႈသေႇၼၼ်ႉၼႃႇ။ ဢၼ်ၵဝ်လႆႈလူႇလႆႈတၢၼ်းမႃး ၵဝ်လႆႈႁဵတ်းၵုသူဝ်ႇတၢင်းလီ တီႈၵဝ်လႆႈႁဵတ်းလွင်ႈတၢင်းလူႇ ၼႂ်းပႃႇရမီႇ 30 ပိူင် ဢၼ်ၵဝ်လႆႈၸုၼ်ႉလူႇ ၵူႈၸိူဝ်ႉၵူႈလွင်ႈ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ ၽႅၼ်ႇလိၼ်မိူင်းပဵၼ်သၢၵ်ႈသေႇ ၼႆၵေႃႈ ပေႃးဢဝ်မိုဝ်းၸီႉလူင်းၼႂ်းၽႅၼ်ႇလိၼ်မိူင်းၵေႃႈ ၼမ်ႉၼႆႉလုၵ်ႉတီႈလႂ်မႃးဢမ်ႇႁူႉ။ ပေႃးလုၵ်ႉမႃးယဝ်ႉၵေႃႈ ဢဝ်ဢၼ်ပဵၼ် ၶုၼ်သူင်ၶဝ်ၸိူဝ်းၼၼ်ႉ လႆၵႂႃႇၼၼ်ႉၼႃႇ။ ၵူၺ်းၵႃႈ မိူဝ်ႈဢွၼ်တၢင်းၼၼ်ႉၼႆႉၵေႃႈ ၶဝ်တိုၵ်းတေႃးၵၼ်ၼင်ႇၵဝ်ႇ ပဵၼ်ႁွၵ်ႇ ပဵၼ်လၢပ်ႇ ပဵၼ်သင် ႁႂ်ႈပိုဝ်ႈၶဝ်မႃးၼၼ်ႉၼႃႇ။ ၶုၼ်သူင်ၼၼ်ႉ ပေႃးဝႃႈမႃးတူၵ်းသွင်ႇၼႃႈၽြႃးပဵၼ်ၸဝ်ႈ ယၢမ်းယဵၼ်းပဵၼ်လွၵ်ႇမႆႉပႅတ်ႈလႄႈ ႁဵတ်းသိုဝ်ႈမႃးၵေႃႈ တိုၵ်ႉဢႃႈ ဢမ်ႇၸၢင်ႈယႃႉၸၢင်ႈၵဝ်းၽြႃးပဵၼ်ၸဝ်ႈႁဝ်း တေႃႈၼင်ႇ ဢဝ်လုၵ်ႈယိင်းမၼ်းမႃးယႃႉၵဝ်းၵေႃႈ ဢမ်ႇၸၢင်ႈယႃႉၵဝ်းလႆႈ။ ႁဵတ်းၸိူင်ႉၼၼ်ၵႂႃႇ ၼႂ်းၼိုင်ႈဝၼ်း ၸဵတ်းတီႈ ၸဵတ်းတီႈ ပထမ ပေႃးထိပလင်ႇၵၼ်ႇ တုတိယ ဢၼိမိသၵင်ႇ ယူႇၼႂ်းမႁႃႇပေႃးထိ 7 ဝၼ်းၼႃႇ။ ပေႃးဝႃႈပဵၼ်ပုတ်ႉထမႃးၵေႃႈ မႃးဝူၼ်ႉၶုၵ်းၸႂ်လႆႈတူၺ်း ၼႂ်းမႁႃႇပေႃးထိၼႆႉ ၵေႃႈၸူဝ်ႈ ပေႃးထိဢၼ်ဝႃႈၼႆႉ မၼ်းပဵၼ်တီႈ ၽြႃးပဵၼ်ၸဝ်ႈၵူႈသူႇ တေလႆႈပဵၼ်သမ်ႇမႃႇသမ်ႇပုတ်ႉထ ႁွင်ႉဝႃႈလႆႈၺၢၼ်ႇပေႃးထိဝႃႈ။ ဢမ်ႇၸႂ်ႈဝႃႈ တူၼ်ႈယွင်ႇပဵၼ်တူၼ်ႈပေႃးထိ ဢမ်ႇၸႂ်ႈ။ ပဵၼ်တီႈၽြႃးပဵၼ်ၸဝ်ႈႁဝ်း ထုၵ်ႇၵႄႈလႆႈတြႃးဝႃႈ။ သင်ဝႃႈ ၽြႃးပဵၼ်ၸဝ်ႈဢရိယမဵတ်ႉတႆႇ ပေႃးၵိူတ်ႇၶိုၼ်ႈမႃး တၢင်းၼႃႈၼၼ်ႉၼႆႉၵေႃႈ သမ်ႉတေလႆႈမႃးၼင်ႈတီႈငဝ်ႈမႆႉ ၵမ်ႉၵေႃႇၼၼ်ႉၼႃႇ၊ တၢင်းတႆးႁဝ်းဝႃႈ ၵမ်ႉၵေႃႇ။ ပေႃးဝႃႈတၢင်းထႆးၼႆႉ ႁဝ်းဝႃႈ လွၵ်ႇဝူဝ်ၼၢၵ်ႈ။ ၼႆႉၵေႃႈ သမ်ႉတေႁွင်ႉ ပေႃးထိ ၼင်ႇၵဝ်ႇၼၼ်ႉ။ ဢၼ်ပေႃးထိၼႆႉ မၼ်းႁွင်ႉၵပ်းၵၢႆႇလူၺ်ႈလွင်ႈတူၼ်ႈမႆႉ ၸိုဝ်ႈတူၼ်ႈမႆႉ ဢမ်ႇၸႂ်ႈ။ မၼ်းႁွင်ႉၵပ်းၵၢႆႇလူၺ်ႈလွင်ႈ ဢၼ်ၽြႃးပဵၼ်ၸဝ်ႈႁဝ်း လႆႈပေႃးထိၺၢၼ်ႇ ႁွင်ႉဝႃႈ ပေႃးထိၼၼ်ႉ။ ပထမ ပေႃးထိပလင်ႇၵင်ႇ တုတိယ ဢၼိမိသၵင်ႇ။ ပွၵ်ႈထူၼ်ႈသွင်မႃးၼႆႉ ၸင်ႇတေလႆႈယူႇၼႂ်းႁိူၼ်းၵႅဝ်ႈ ဢၼ်ၶုၼ်ၽီၶဝ်ၽၢၼ်ႇဝႆႉ ၼႂ်းၶၢဝ်းတၢင်း 7 ဝၼ်း။ လႄႈသင် ၽၢႆႇသင် ၸုၵ်းယူႇလႄႈ တူၺ်းပလၢင်ႇၼၼ်ႉ 7 ဝၼ်းလႄႈသင်၊ ယဝ်ႉၵေႃႈ ၽၢႆႇသင် ၸႅၼ်ႇယူႇ 7 ဝၼ်းလႄႈသင်၊ ၵႂႃႇယူႇတီႈငဝ်ႈမႆႉ တူၼ်ႈမၢၵ်ႇမူင်ႈ 7 ဝၼ်းလႄႈသင်၊ ၵေႃႈၼႆ ၵႂႃႇယူႇတီႈငဝ်ႈမႆႉမၢၵ်ႇၵႅင်း မုၼ်ၸလိၼ်ႇတ မုၼ်ၸလိၼ်ႇ ဢၼ်ဝႃႈၼၼ်ႉ မၼ်းပဵၼ်ငဝ်ႈမႆႉမၢၵ်ႇၵႅင်းဝႃႈ။ ၵေႃႈၼႆ ၽူၼ်သမ်ႉမႃးၼႆႉ ၼႂ်းၶုၼ်ၼႃႇၵႃး တေလႆႈၶိုၼ်ႈမႃး မႃးႁႄႉ ၶုၼ်ၼႃႇၵႃးတႄႉတႄႉ မၼ်းမိူၼ်ၵႆႇဝႃႈ ဢမ်ႇၸႂ်ႈမိူၼ်ငူး။ မိူၼ်ဢၼ်ႁွၼ်မၼ်းၼႆႉ မၼ်းပဵၼ် မီးမိူၼ်ၼင်ႇႁွၼ်ၵႆႇဝႃႈ။ ပေႃးဝႃႈပဵၼ် ပေႃးပဵၼ်တူဝ်ပူႉၼႆႉ မၼ်းတေမီးႁွၼ်ၼႆႉ သမ်ႉမီးငၢမ်ႈတၢင်းတႂ်ႈမၼ်းၼၼ်ႉၼႃႇ၊ ဢၼ်ဢဝ်ငၢမ်ႈတၢင်းတႂ်ႈမႃးပူၵ်းၽြႃးပဵၼ်ၸဝ်ႈဝႆႉဝႃႈ။ ပေႃးပဵၼ်တူဝ်မႄႈ သမ်ႉဢမ်ႇမီးဝႃႈ။ ပေႃးၶိုၼ်ႈမႃးပူၵ်းၼႂ်းၶၢဝ်းတၢင်း 7 ဝၼ်းၼႆႉ ၽူၼ်ၵေႃႈဢမ်ႇယမ်းၽြႃးပဵၼ်ၸဝ်ႈ။ ဝၢႆးသေၼၼ်ႉ ၶၢႆႉမႃးထႅင်ႈတီႈၼိုင်ႈ။ ဢၼ်ၼႆႉ တီႈလႂ်ၼိုင်ႈ ၸဵတ်း ၸဵတ်းတီႈ မႃးယူႇတူၼ်ႈမႆႉ တူၼ်ႈမႆႉလၢင်းလွၼ်းၼႆႉ သင်ၸိူဝ်းၼၼ်ႉ ၼႂ်းၶၢဝ်းတၢင်း 7 ဝၼ်း ၸဵတ်းတီႈ သူၺ်ႇဝိမုတ်ႉတိ ၵိၼ်ၶဝ်ႈဢမ်ႇသုင်းၼမ်ႉ ယၢင်ႇၼၼ်ႉ ႁဝ်းဝႃႈ သူၺ်ႇဝိမုတ်ႉတိ 49 ဝၼ်းၼႃႇ။ ၵေႃႈၼႆ ဝၢႆးသေ သူၺ်ႇဝိမုတ်ႉတိယဝ်ႉၼႆႉ ၸင်ႇတေၶုၵ်းၸႂ်လႆႈ ဝူၼ်ႉၶူၼ်ႉတူၺ်း တီႈၵႂႃႇဢဝ်တြႃးလႂ် တႃႇတေၵႂႃႇသွတ်ႇ ဝေႇၼေႇယသတ်ႉတဝႃႇၼႆႉ ၸင်ႇတေၶုၼ်သၢင်ၶဝ် မႃးၽိတ်ႈပၢင်းဢဝ်လူး။ ၸင်ႇတေဝူၼ်ႉၶူၼ်ႉတူၺ်း မိူၼ်ၼင်ႇလွၵ်ႇမူဝ် လွၵ်ႇမူဝ်ၼႆႉ မၢင်ဢၼ်ၼႆႉ ပေႃးမၼ်းၶိုၼ်ႈပူၼ်ႉၼမ်ႉမႃးယဝ်ႉၼႆႉ မၼ်းတိုၵ်ႉၸူႇၼႃႇ၊ ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆႉ ပေႃးလႅတ်ႇသွင်ႇဢဝ် မၼ်းတေၵီႈဢႃႈ။ ဢၼ်ၼႆႉၵေႃႉၼိုင်ႈဝႃႈ။ ၵေႃႉထီႉသွင်မႃးၼႆႉ လွၵ်ႇမူဝ်ၼႆႉ မၼ်းတိုၵ်ႉၸူမ်ၽူးၸူမ်ၽူးၼႂ်းၼမ်ႉ။ ထၢင်ႇဝၼ်းသွင်ဝၼ်း မၼ်းတေၶိုၼ်ႈမႃး၊ ပေႃးၶိုၼ်ႈမႃးၼႆႉ ပေႃးမၼ်းထွင်ႇလႅတ်ႇဢွၵ်ႇ မၼ်းတေၵီႈဢႃႈ။ လွၵ်ႇဝူဝ်မၢင်ဢၼ်ၼႆႉ မၼ်းၶိုၼ်ႈမႃးယူႇၼႂ်းၵၢင်ၼမ်ႉမႃးဝႃႈ ပႂ်ႉထၢင်ႇဢၢႆႈမွၵ်ႈ ဝူင်ႈသွင်ဝူင်ႈၼႆႉ မၼ်းတေၶိုၼ်ႈၽုတ်းမႃးယူႇၼႂ်းၵၢင်ၼမ်ႉလႄႈ ပေႃးမၼ်းတိူဝ်ႉလႅတ်ႇၵေႃႈ မၼ်းၵေႃႈတေၵီႈမႃး။ မွၵ်ႇဝူဝ်ၼႆႉ မၼ်းတိုၵ်ႉၼေႃႇၶိုၼ်ႈမႃးယူႇလႄႈ ဢၼ်ၼႆႉၵေႃႈမီး။ ၵူၼ်းႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵေႃႉၼိုင်ႈလႄႈၵေႃႉၼိုင်ႈၼႆႉၵေႃႈ မၢင်ၵေႃႉၵေႃႈ တေမီးၺၢၼ်ႇၼမ်၊ မၢင်ၵေႃႉတေမီးၺၢၼ်ႇၵႄႇ။ ပေႃးပဵၼ်ၼၼ်ယဝ်ႉၼႆ ၸင်ႇတေၶုၵ်းၸႂ်လႆႈ လွၵ်ႇဝူဝ် ဢၼ်တီႈမၼ်းၽုတ်းဢွၵ်ႇမႃးၼိူဝ်ၼမ်ႉၼႆႉလႄႈ သင်ဝႃႈလႆႈမႃးထွင်းၺႃး သၢႆလႅတ်ႇသၢႆတႃဝၼ်းယဝ်ႉၼႆ မၼ်းတေၵီႈၵမ်းလဵဝ်ၼႆ။ ၼႂ်းလေႃးၵၼႆႉ မၼ်းမီးၽႂ် ဢၼ်ပိင်ႇၺႃႇၽႂ်းၽၢႆၼႆႉ တေမီးၽႂ်ၽွင်ႈၼႆ ၸင်ႇတေၶုၵ်းၸႂ်လႆႈ သြႃႇမၼ်း သြႃႇဢၼ်မၼ်း မိူဝ်ႈမၼ်းတိုၵ်ႉၵႂႃႇထေႃး ၶဝ်ႈထိူၼ်ႇၼႆလႄႈ ၵႂႃႇႁဵၼ်းႁူႉဢဝ်လွင်ႈပိင်ႇၺႃႇ လွင်ႈသမထၽႃႇဝၼႃႇ လွင်ႈၸၢၼ်ႇသမႃႇပတ်ႉ ဢၽိၺ်ႇၺႃႇ လွင်ႈၸၢၼ်ႇသမႃႇပတ်ႉ တီႈဢႃႇရယသေႇ။ ပေႃးဝႃႈၶုၵ်းၸႂ်လႆႈ ဢႃႇရယသေႇယဝ်ႉၼႆၸိုင် ဢႃႇရယသေႇၼႆႉ မၼ်းၵေႃႈႁႃ တၢႆပူၼ်ႉၵႂႃႇ 7 ဝၼ်းၼႆဝႃႈ။ မၼ်းသမ်ႉၵႂႃႇယူႇတီႈလႂ်ၵႃႈ ၵႂႃႇယူႇတီႈမိူင်းသၢင် တီႈဢမ်ႇမီးႁုပ်ႈမီးႁၢင်ႈသင်ဝႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇၸၢင်ႈၵႂႃႇၶျွတ်ႈဢဝ်ဢႃႈ။ ဢႃႇယုၶဝ်မီးၵႃႈလႃႈ မီးပဵၼ် 40,000 ၵမ်ႇၽႃႇ။ သုမ်းလူင်သုမ်းလၢင် ၶဝ်ၸဝ်ႈၼႆႉ သင်ဝႃႈၽြႃးပဵၼ်ၸဝ်ႈႁဝ်းၵႂႃႇႁေႃးတြႃးၼႆ ဢိတ်းဢွၼ်ႇၵူၺ်းၵေႃႈ လႆႈတြႃးမၵ်ႉတြႃးၽူဝ်ႇၵမ်းလဵဝ်ဢႃႈ။ ၵွပ်ႈပိူဝ်ႈပိင်ႇၺႃႇတၢင်းႁူႉၶဝ်ၼႆႉ မၼ်းတဵမ်ထူၼ်ႈၼႃႇလႄႈ ၽြႃးပဵၼ်ၸဝ်ႈႁဝ်းၵႂႃႇႁေႃးဢိတ်းဢွၼ်ႇၼိုင်ႈၵူၺ်းၵေႃႈ ၼိုင်ႈၵႃႇထႃႇၵေႃႈ ၶဝ်ၵေႃႈလႆႈတြႃးၵမ်းလဵဝ်။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸၢင်ႈႁဵတ်းႁိုဝ်ဢဝ်ၼႃႇ၊ ၵွပ်ႈပိူဝ်ႈဝႃႈ မၼ်းတၢႆၵႂႃႇယဝ်ႉလူး။ ၽြႃးပဵၼ်ၸဝ်ႈၵေႃႈ သုမ်းလူင်သုမ်းလၢင်ၼေႃႈၼႆ။ ၵေႃႈၼႆ ၶုၵ်းၸႂ်လႆႈ ဢုတၵယသေႇဝႃႈ။ ဢၼ်ၼႆႉၵေႃႈ သမ်ႉၵႂႃႇတၢႆၵႂႃႇမိူဝ်ႈဝႃးၼႆဝႃႈၼၼ်။ ဢၼ်ၼႆႉၵေႃႈ သုမ်းလူင်သုမ်းလၢင်။ ဢၼ်ၼႆႉ သမ်ႉၵႂႃႇႁွတ်ႈထိုင်တီႈမိူင်းၽီ တီႈမီးဢႃႇယု 60,000 ၵမ်ႇၽႃႇ၊ မိူင်းသၢင် မိူင်းၽီ ဢမ်ႇၸႂ်ႈ။ ဢၼ်ၼႆႉၵေႃႈ ၶႅၼ်းႁၢႆႉဢႃႈ ဢမ်ႇၸၢင်ႈၵႂႃႇဢဝ်တြႃးဢၼ်လႂ်ဢႃႈ ၵႂႃႇမွၵ်ႇၵႂႃႇသွၼ်။ ၼႂ်းရုပ်ႈၼၢမ်ႇၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇမီးဢဝ်ၼႃႇ၊ မၼ်းမီးဢၼ်လဵဝ်ၵူၺ်းၼႃႇ။ မၢင်ၵေႃႉမီးသၺ်ႇၺႃႇ မၢင်ၵေႃႉမီးဝိၺ်ႇၺၢၼ်ႇ ၵူၺ်းၵႃႈ ဢမ်ႇမီးရုပ်ႈ ဢမ်ႇမီးၼၢမ်ႇ။ မၢင်ၵေႃႉမီးၼၢမ်ႇလၢႆလၢႆၵူၺ်း ၵူၺ်းၵႃႈ ဢမ်ႇႁၼ်သင်။ ဢၼ်ၼႆႉၵေႃႈ ဢမ်ႇၸၢင်ႈၵႂႃႇႁေႃးတီႈလႂ်ၼႃႇ။ ယွၼ်ႉပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈၵေႃႈ ဢမ်ႇၸၢင်ႈႁေႃးၸိုဝ်ႈၵေႃႈ ၼႆႉၵေႃႈ သုမ်းလူင်သုမ်းလၢင်ဝႃႈ။ ၵေႃႈၼႆ ၸင်ႇတေၶုၵ်းၸႂ်လႆႈ ပၼ်ႇၸဝၵ်ႉၵီႇႁႃႈၸဝ်ႈ ဢဝ်တင်ႈတႄႇ ၸဝ်ႈၵေႃးရၺ်ႇၺ ၸဝ်ႈဝပ်ႉပ ၸဝ်ႈၽတ်ႉတိယ ၸဝ်ႈမႁႃႇၼႃႇ ၸဝ်ႈဢသၸ္ၸိ။ မိူဝ်ႈၽြႃးပဵၼ်ၸဝ်ႈႁဝ်း ဢွၵ်ႇထိူၼ်ႇၼၼ်ႉ ၵေႃႉဢၼ်ပဵၼ်ပူႇၶဝ် ႁွင်ႉဝႃႈ တိဝိရယသေႇၼၼ်ႉၼႆႉ မၼ်းသမ်ႉလႆႈသင်ႇလၢၼ်မၼ်းဝႆႉဝႃႈ သင်ဝႃႈ ၸဝ်ႈၸၢႆးသိတ်ႉထတ်ႉထ ဢွၵ်ႇဝူတ်ႇၼႆႉ ၵႂႃႇဝူတ်ႇၸွမ်းမၼ်းၼႆလႄႈ ႁဵတ်းတပႄးမၼ်းၼႆဝႃႈ မၼ်းတေပဵၼ်ပုတ်ႉထ ၼႆဝႃႈၼၼ်။ ဢၼ်ၼႆႉၵေႃႈ ပႃးမႃးၸွမ်းဝႃႈ ၸဝ်ႈၵေႃးရၺ်ႇၺၼႆႉ ထဝ်ႈလိူဝ်ပိူၼ်ႈဝႃႈ ဢၼ်ပဵၼ်ပုင်ႇၼႃးယူႇ ဢၼ်ပိူၼ်ႈလိူဝ်ၵူႈတင်းမူတ်းတင်းသဵင်ႈ ၼႂ်းဝၢၼ်ႈၼႂ်းမိူင်းၼႆႉ မီးဢၼ်ႁူဝ်ပၢၵ်ႇ ယေႃႈမႃးဢၼ်ႁူဝ်သိပ်း ယေႃႈမႃးဢဝ်ၸဵတ်းၵေႃႉ ၵေႃႈလႆႈၵတ်ႉၶႅၼ်ႇဢဝ်မႃးတွၵ်ႇပေႇတၢင်ႇၼၼ်ႉၼႃႇ။ ၵေႃႉဢၼ်ႁူၵ်းၵေႃႉၼႆႉ ယုၵ်ႉမိုဝ်းသွင်ဢၼ်ဝႃႈ ယုၵ်ႉမိုဝ်းသွင်ဢၼ်ၸိူင်ႉႁိုဝ်ၼႆ ၶုၼ်ၸၢႆးသိတ်ႉထတ်ႉထၼႆႉ ပေႃးဝႃႈမၼ်းပဵၼ်ၵူၼ်းမိူင်း ပဵၼ်ၶုၼ်မိူင်းၼႆၼႆႉ မၼ်းတေလႆႈပဵၼ်ၶုၼ်ၸၵ်ႉၵဝတ်ႉတိ တေလႆႈဢုပ်ႉတင်းသီႇၵုၼ်ဝႃႈ။ သင်ဝႃႈဢွၵ်ႇဝူတ်ႇ တေလႆႈပဵၼ်ၽြႃးဝႃႈ။ ဢၼ်ၼႆႉ တိုၼ်းႁူၵ်းၵေႃႉဝႃႈၸိူင်ႉၼၼ်ဝႃႈ။ ၵွပ်ႈပိူဝ်ႈဝႃႈ တေဢဝ်ၸႂ်ၶုၼ်ၼၼ်ႉၼႃႇ ၶဝ်ၵေႃႈႁူႉယူႇဝႃႈ တေလႆႈပဵၼ်ပုတ်ႉထယူႇ ၶဝ်ၵေႃႈဢမ်ႇၸၢင်ႈႁတ်းလၢတ်ႈၼၼ်ႉ။ ပေႃးဝႃႈသိုဝ်ႈပူၼ်ႉၵေႃႈ မၼ်းယူႇယၢပ်ႇၼၼ်ႉၼႃႇ။ ၵူၺ်းၵႃႈ ၸဝ်ႈၵေႃးရၺ်ႇၺၼႆႉ ၼုမ်ႇလိူဝ်ပိူၼ်ႈၼႆႉ ယုၵ်ႉမိုဝ်းဢၼ်လဵဝ်ၵူၺ်းဝႃႈ တေလႆႈပဵၼ်ပုတ်ႉထမၢၼ်ႇမၢၼ်ႇဝႃႈ ၼိုင်ႈၵူၺ်း ဢမ်ႇမီးသွင်ဝႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းၵေႃႈပေႃး ၸဝ်ႈၸၢႆးသိတ်ႉထတ်ႉထ ဢွၵ်ႇဝူတ်ႇယဝ်ႉၵေႃႈ မၼ်းၵေႃႈၼႅတ်ႈၵႂႃႇႁၢင်ႈႁႅၼ်းဝႆႉ ဢွၼ်တၢင်းယဝ်ႉဝႃႈ၊ မၼ်းပေႃးၵႂႃႇပႂ်ႉထႃႈဝႆႉယဝ်ႉဝႃႈ။ ပႂ်ႉထႃႈ တႃႇတေႁၢင်ႈႁႅၼ်း တႃႇတေႁဵတ်းတပႄး ၸဝ်ႈၸၢႆးသိတ်ႉထတ်ႉထၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈၼႆႉ ၸၢင်ႈတိုဝ်းၵမ် တုၵ်ႉၶၸရိယႃႇၼႆႉ ႁဵတ်းတႄႉႁဵတ်းၼႃႈ၊ ဢၼ်မဵဝ်းပိူၼ်ႈႁဵတ်းလႆႈၵေႃႈႁဵတ်းလႆႈ၊ ပေႃးဢမ်ႇၶၢမ်ႇသုင်းၶဝ်ႈသုင်းၼမ်ႉသင်ၼႆလႄႈ ပေႃးယွမ်းပဵၼ်လုၵ်ႈပဵၼ်သင်မူတ်းလႄႈလႄႈ ပေႃးဢမ်ႇမီးဢဵၼ်မီးႁႅင်းၼၼ်ႉၼႃႇ တွၼ်ႈၼင်ႇပေႃးတေယၢႆႈ ၶူမ်းတၢင်းလင်ၼႆႉ ပေႃးမႃးထိုင်တၢင်းၼႃႈၼႃႇ တၢင်းယွမ်းဢၼ်မီးၼိူဝ်ႉ လိူဝ်သေဝႃႈ ၼင်ႁေႃႇလုၵ်ႇၵူၺ်းၼႃႇ ၼိူဝ်ႉၼႆႉမၼ်းဢမ်ႇမီးယဝ်ႉဝႃႈ ႁၢႆၵႂႃႇမူတ်းယဝ်ႉဝႃႈ။ ၵွပ်ႈပိူဝ်ႈဢမ်ႇသုင်းသင်ၵိၼ်သင် ၵွပ်ႈပိူဝ်ႈႁဵတ်းတၢၼ်ႇၼၼ်ႉၼႆၵေႃႈ ဢမ်ႇႁၼ်ထိုင်တီႈဝႃႈ သဵၼ်ႈတၢင်းတႃႇတေလႆႈၼိပ်ႉပၢၼ်ႇၼႆႉ ဢမ်ႇႁၼ်လႄႈ ၶုၼ်ၽီၶဝ် ၸင်ႇတေမႃးလဵတ်းတိင်ႇ သၢမ်သဵၼ်ႈၼၼ်ႉၼႃႇ။ သဵၼ်ႈၼိုင်ႈၼၼ်ႉ ၶဵင်ႈၼႃႇ ဢမ်ႇလီထွမ်ႇ၊ သဵၼ်ႈၼိုင်ႈသမ်ႉ ယွၼ်ႇယၢၼ်းၼႃႇ ၵေႃႈသမ်ႉဢမ်ႇလီထွမ်ႇ၊ သဵၼ်ႈၼိုင်ႈသမ်ႉ ၶဵင်ႈၵေႃႈဢမ်ႇၸႂ်ႈ ယွၼ်ႇယၢၼ်းၵေႃႈဢမ်ႇၸႂ်ႈ တိုၵ်ႉလီထွမ်ႇ။ ၵေႃႈလႄႈ မၼ်းၸဝ်ႈၸင်ႇတေၶိုၼ်းပွၵ်ႈမႃးၵိၼ်ၶိုၼ်း မႃးသုင်းၶိုၼ်းၼၼ်ႉၼႃႇ။ ပေႃးထိုင်မၼ်းၸဝ်ႈမႃးသုင်းၶိုၼ်းယဝ်ႉၵေႃႈ ၶဝ်ၵေႃႈထၢင်ႇလဵၵ်ႉၽြႃးပဵၼ်ၸဝ်ႈႁဝ်း။ ဢေႃႈ သိတ်ႉထတ်ႉထၼႆႉ ႁဝ်းၵၢၼ်ႁဵတ်းဝေႇယႃႇဝၸ်ႉၸ ႁဵတ်းလုၵ်ႈၼွင်ႉတပႄးမၼ်း မႃးၶၢဝ်းတၢင်းၼႆႉ 6 ပီယဝ်ႉ 6 ပီ ယွမ်းလုမ်းလုမ်းၼႆႉ မၼ်းသမ်ႉၶိုၼ်းပွၵ်ႈၶိုၼ်းမႃးၵိၼ်ယဝ်ႉ မႅတ်ႈယဝ်ႉဢႃႈ။ ႁဝ်းတေမႃးယူႇၸွမ်းၵူၼ်းမဵဝ်းၼႆႉတႄႉ မၼ်းမီးဢထိပ်ႉပႄႇသင် ႁဝ်းလူဝ်ႇၵႂႃႇႁင်းႁဝ်းယဝ်ႉဢႃႈ။ ႁဝ်းဢမ်ႇထုၵ်ႇလီယူႇၸွမ်းၵူၼ်းမဵဝ်းၼႆႉ ပဵၼ်ၵူၼ်းဢမ်ႇႁတ်းတႄႉ။ ၽြႃးပဵၼ်ၸဝ်ႈႁဝ်း ပွၵ်ႈၶိုၼ်းမႃးသုင်းၵိၼ်ယဝ်ႉၼႆၵေႃႈ ၸႂ်ၵေႃႈၼိမ်မႃး။ ၵၢၼ်တြႃးဢၼ်တူဝ်ၸဝ်ႈၵဝ်ႇလႆႈႁဵတ်း ဢဝ်ၶူႈလၢႆး ဢရႆးယသေႇ ဢုတၵယသေႇ မႃးႁဵတ်းၵေႃႈ ဢဝ်ၸုၼ်ႉၽႃဝၢင်းပႅတ်ႈသဵင်ႈသဵင်ႈၼႆ သမ်ႉၶိုၼ်း ဢဝ်မီးသြႃႇသုမႃးသင်ၼႆလႄႈ တူၺ်းတီႈလူမ်းထူၺ်ႈၸႂ် ၶဝ်ႈဢွၵ်ႇ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ဝႃႈဢမ်ႇလႆႈၼၼ်ႉၼႃႇ ဢၼတ်ႉတၼၼ်ႉ။ ၵုၵ်းၸႂ်လႆႈႁိူၼ်း ဢမ်ႇမီးႁိူၼ်း၊ ၵုၵ်းၸႂ်လႆႈလုၵ်ႈမေး ဢမ်ႇမီးလုၵ်ႈမေး၊ ၵုၵ်းၸႂ်လႆႈဝၢၼ်ႈမိူင်း ဢမ်ႇမီးဝၢၼ်ႈမိူင်းၼၼ်ႉၼႃႇ။ ၸင်ႇလီထူပ်းတြႃးၵႂႃႇ မိူဝ်ႈလိူၼ် 6 မူၼ်း ၸၢင်ႉတိုဝ်းၵမ် မိူဝ်ႈလိူၼ် 6 မိူဝ်ႈဝႃး မိူဝ်ႈလိူၼ် 6 ၶိုၼ်ႈ 14 ၶမ်ႈ ႁႃႈယူႇတိုင်းၶိုၼ်းၼႆႉ ပေႃးမိူင်းလႅင်းမႃးၵေႃႈ ပဵၼ်ပုတ်ႉထၵမ်းလဵဝ်ၼၼ်ႉ။ ထိုင်တီႈပဵၼ်ပုတ်ႉထမႃးၼႆႉၵေႃႈ ၸင်ႇလီၶုၵ်းၸႂ်လႆႈ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ၶုၵ်းၸႂ်လႆႈၶဝ်ႈႁႃႈပႃးၼႆဝႃႈ။ ဢေႃႈ မီးၶဝ်ႈဢၼ်ယၢမ်ႈမႃးႁဵတ်းဝေႇယႃႇဝိၸႃႉၵဝ် ၵူၺ်းၵႃႈ ၶဝ်ႈႁႃႈပႃးၼႆႉ ၶဝ်သမ်ႉပၼ်ၵတိသဵတ်ႈၸႃႇၵၼ်ဝႆႉဝႃႈ သင်ဝႃႈႁၼ်သိတ်ႉထတ်ႉထမႃးၼႆႉ ၵေႃႉလႂ်ၵေႃႈ ယႃႇပေႁပ်ႉတွၼ်ႈဝႃႈ ၶဝ်မီးၵတိဝႃႈ ယႃႇပေၵႂႃႇပတ်းတီႈယူႇတၼ်းသဝ်း ယႃႇပေၵႂႃႇပူ ၶဝ်မီးၵတိၼိူဝ်ၵၼ် ၸိူင်ႉၼၼ်ဝႃႈ။ ၵေႃႈၼႆ ၽြႃးပဵၼ်ၸဝ်ႈၵေႃႈ မိူဝ်းဢဝ်ၵမ်းၼႆႉ ဝၢႆးသေၽြႃးပဵၼ်ၸဝ်ႈႁဝ်း သူၺ်ႇဝိမုတ်ႉတိယဝ်ႉၼႆၵေႃႈ ၸင်ႇလႆႈၵႂႃႇၸူး ပၼ်ႇၸဝၵ်ႉၵီႇ တီႈထိူၼ်ႇလူင် သူၼ်သိူဝ်း တီႈမိူင်းပႃႇရႃႇၼသီႇ တီႈဢၼ်ႁေႃးထမ်ႇမသဵတ်ႈၸႃႇပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ သူၼ်တိုင်ၶမ်းၼႃႇ။ ပေႃးဝႃႈယၢင်ႈမိူဝ်းယဝ်ႉၼႆ ပေႃးဝႃႈၶဝ်ႁၼ်ၽြႃးပဵၼ်ၸဝ်ႈႁဝ်းမႃးယဝ်ႉၼႆၵေႃႈ ဢၼ်ၶဝ်မီးၵတိၼိူဝ်ၵၼ်ၼႆႉ လိုမ်းပႅတ်ႈမူတ်းဝႃႈ။ ဢၼ်ၸႃႉဢဝ်တီႈယူႇၵေႃႈ ဢဝ်တီႈယူႇပၼ်၊ ဢၼ်ၸႃႉၵႂႃႇတၵ်းၼမ်ႉၵေႃႈ လႅၼ်ႈၵႂႃႇတၵ်းပၼ်၊ ဢၼ်ၸႃႉလႅၼ်ႈမႃးႁပ်ႉတွၼ်ႈၵေႃႈမီးဝႃႈ လိုမ်းယဝ်ႉဝႃႈ။ ပေႃးၵၼ်ၼင်ႈယဝ်ႉၼႆ ၶဝ်ၵေႃႈၶိုၼ်းထၢမ်ဝႃႈ ၸဝ်ႈႁဝ်းၼႆဝႃႈ သိတ်ႉထတ်ႉထ ၶုၼ်ၸၢႆးသိတ်ႉထတ်ႉထ ႁဵတ်းသင်လႃႇ။ ၶဝ်ၵေႃႈထၢမ်လွင်ႈတၢင်းမၼ်း မၼ်းၼႃႇ။ မၼ်းၸင်ႇဝႃႈ လွင်ႈဢၼ်သူထၢမ်ၼႆႉ ဢဝ်ဝႆႉၵွၼ်ႇလႄႈ။ ၵဝ်တေႁေႃးတြႃး ႁႂ်ႈသူတင်ႈၸႂ်ၶဝ်ႈၸႂ်ထွမ်ႇလီလီ ၼႆဝႃႈ။ လဵဝ်ၼႆႉ ၵဝ်ပဵၼ်ပုတ်ႉထယဝ်ႉ ၼႆဝႃႈ။ မၼ်းဝႃႈၸိူင်ႉၼၼ် ႁင်းၶဝ်ဢႃႈ ၶဝ်ၵေႃႈဢမ်ႇယုမ်ႇဝႃႈ ၸဝ်ႈႁဝ်းပွၵ်ႈၶိုၼ်းမႃးၵိၼ် သုင်းဢႃႇရတၢင်းၵိၼ်ၶိုၼ်းၼႆႉ သမ်ႉဝႃႈတေပဵၼ်ပုတ်ႉထၼႆၼႄႇ ၸဝ်ႈဢဝ်တီႈလႂ်မႃးလၢတ်ႈ ၼႆဝႃႈ။ ထိုင်တီႈယွၼ်ႇယၢၼ်းတၢင်းၶတ်းၸႂ် သမ်ႉဝႃႈလႆႈပဵၼ်ပုတ်ႉထ ဝႃႈၼၼ်။ မၼ်းၶိုၼ်းလီ ၶိုၼ်းမွၵ်ႇၶဝ်ၶိုၼ်းမႃး ၵဝ်ယၢမ်ႈဝႃႈသူယူႇႁႃႉဝႃႈ တင်ႈတႄႇၵဝ်ႁဵတ်းတြႃးမႃးၼႆႉ ၼႂ်းၶၢဝ်းယၢမ်း 6 ပီ ယွမ်းလုမ်းလုမ်းၼႆႉ ဢၼ်ၵဝ်ဝႃႈပဵၼ်ပုတ်ႉထၼႆႉ သူလႆႈယိၼ်းယူႇႁႃႉ။ ဢမ်ႇလႆႈယိၼ်းၼႆဝႃႈ။ ပေႃးဢမ်ႇလႆႈယိၼ်းၵေႃႈ မိူဝ်ႈလဵဝ်ၼႆႉ ၵဝ်ပဵၼ်ယဝ်ႉဢႃႈ။ ၵဝ်တေႁေႃးတြႃးပၼ်သူ ပေႃးသူတေထွမ်ႇၵေႃႈ တင်ႈၸႂ်ထွမ်ႇလီလီလႄႈၼႆ။ ဢၼ်ၼႆႉ ၸင်ႇတေလုၵ်ႉတီႈၵႂႃႇတီႈမႃး ၼႂ်းၶၢဝ်းတၢင်း တီႈဢၼ်ၽြႃးပဵၼ်ၸဝ်ႈႁဝ်း သူၺ်ႇဝိမုတ်ႉတိ တီႈဢၼ်ၽြႃးပဵၼ်ၸဝ်ႈလႆႈ သမ်ႇမႃႇသမ်ႇပုတ်ႉထ သူၺ်ႇဝိမုတ်ႉတိယူႇ 49 ဝၼ်းယဝ်ႉၼႆၵေႃႈ သမ်ႉသိုပ်ႇၶၢဝ်းတၢင်း ယၢင်ႈဢဝ်တီႈၽြႃးပဵၼ်ၸဝ်ႈႁဝ်း ဢၼ်မိူဝ်ႈလဵဝ်ပဵၼ်မိူင်းပုတ်ႉထၵႃႇယႃႇၼၼ်ႉၼႃႇ ယၢင်ႈပႆမႃးတီႈမိူင်းပႃႇရႃႇၼသီႇၼႆႉၵေႃႈ ဢမ်ႇၸႂ်ႈတေႃႇတေႃႇဝႃႈၼၼ်ႉ ဢမ်ႇၸႂ်ႈဝႃႈၸမ်ၸမ်ဝႃႈၵႆဝႃႈၵႆဝႃႈ ၶဝ်ႈမႃးၼႂ်းမိူင်းပႃႇရႃႇၼသီႇၼၼ်ႉ ၼႂ်းသူၼ်သိူဝ်း သူၼ်တိုင်ၶမ်း မႃးႁေႃးတီႈ တြႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ၸင်ႇတေႁေႃးလွင်ႈတၢင်း ထမ်ႇမၸၵ်ႉၼၼ်ႉၼႃႇ ပဵၼ်ဝၼ်းထမ်ႇမၵိူတ်ႇဝၼ်းမိူဝ်ႈၼႆႉ ႁေႃးပၼ် ဢၼ်ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈ သဵတ်ႈၸႃႇတြႃးသီႇပိူင် ၶဵင်ႈၼႃႇၵေႃႈဢမ်ႇလီ ယွၼ်ႇယၢၼ်းၼႃႇၵေႃႈဢမ်ႇလီ ဢၼ်ဝႃႈၼၼ်ႉ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉၵေႃႈ ပိူဝ်ႈတၼ်ႇႁႃႇ လေႃးၽ တေႃးသ မေႃးႁ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်း။ ၽွၼ်းဢၵျူဝ်းသုၶ ႁွင်ႉဝႃႈၼိပ်ႉပၢၼ်ႇ တီႈၵတ်းယဵၼ် တီႈဢၼ်သုၶ သၼ်ႇတိသုၶၼႆႉမီးဢေႃႈ။ ၸဵတ်းႁဵတ်းၸိူင်ႉလႂ် သမ်ႉတေလႆႈမႃးလႃႇ ၽွၼ်းဢၵျူဝ်းသုၶ ဝႃႈၼၼ်ႉ တေလႆႈယၢင်ႈၸွမ်း ဢရိယမၵ်ႉၵပႅတ်ႇပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ဢၼ်ၼႆႉ မၸ်ႉၸျိမပတိပတႃႇ ဢဝ်ဝႃႈ သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်ပိင်ႇၺႃႇ။ ဢၼ်ၶဵင်ႈလႄႈ ဢၼ်ယွၼ်ႇယၢၼ်းၼႆႉ ပဵၼ်သတိလႄႈ သမႃႇထိ ဢၼ်တီႈယၢမ်ႈႁဵတ်းမႃးၼၼ်ႉၼႃႇ။ ပေႃးတေဝႃႈတႄႉ မၼ်းၸဝ်ႈၶႂ်ႈလဝ်ႈၶိုၼ်းၼႄ ပၼ်ႇၸဝၵ်ႉၵီႇၶဝ်ၸဝ်ႈဝႃႈ ၵၢၼ်ဢၼ်ႁဝ်းႁဵတ်းၶဵင်ႈပူၼ်ႉတီႈၼၼ်ႉၼၼ်ႉ ထိုင်ဝႃႈမၼ်းမႅၼ်ႈယူႇသေတႃႉၼႆၵေႃႈ မၼ်းဢွၼ်ႁႂ်ႈပူၼ်ႉၼႂ်းတၼ်ႇႁႃႇ ၼႂ်းၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇလႆႈၼႆ မၼ်းဢွၼ်ပူၼ်ႉလွင်ႈတၢင်းတုၵ်ႉၶလႆႈ။ မၼ်းႁဵတ်းၶဵင်ႈတၢၼ်ႇႁိုဝ်ၼႆၵေႃႈ မၼ်းၵမ်သိၼ်ၵမ်ထမ်း သတိသမႃႇထိ ႁႅင်းယႂ်ႇၵႂႃႇႁိုဝ်ၼႆၵေႃႈ မၼ်းႁွတ်ႈလႆႈထိုင်တႄႉၵေႃႈ မိူင်းသၢင်ၼႆၼၼ်ႉၼႃႇ။ ပေႃးတေဝႃႈတႄႉတႄႉ တေလႆႈဝႃႈ မၼ်းယိူင်းဢၢၼ်းၸူးထိုင်ၽီၶဝ်သၢင်ၶဝ် လိူဝ်သေၼၼ်ႉ ယိူင်းဢၢၼ်းၶႂ်ႈမွၵ်ႇၼႄ ပၼ်ႇၸဝၵ်ႉၵီႇၶဝ်ၸဝ်ႈဝႃႈ တီႈဢၼ်ၵဝ်ႁဵတ်းမႃး တင်းပိုၵ်းတင်းမူတ်းတင်းသဵင်ႈၼႆႉ ၵဝ်ၵေႃႈႁဵတ်းတႄႉႁဵတ်းၼႃႇ ၵူၺ်းၵႃႈ မၼ်းဢွၼ်ႁႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈ။ ထိုင်တီႈမၼ်းႁွတ်ႈၵႂႃႇထိုင်မိူင်းသၢင်ၵူၺ်းၼႆ ၸင်ႇတေႁေႃးမႃးၼႂ်းထမ်ႇမၸၵ်ႉၼၼ်ႉ ဢဝ်တင်ႈတႄႇ ထမ်ႇမၸၵ်ႉၼႆႉ မၼ်းမီးဝႆႉလူး တႃႇဝတိင်ႇသႃႇ ၸတုမႁႃႇရႃႇၸိၵ တႃႇဝတိင်ႇသႃႇ ယႃႇမႃႇတုသိတႃႇ ၼိမ်ႇမႃႇၼရတိ ပရိၼိမ်ႇမိတသဝတိ ၽူမ်ႇမပရိသတ်ႉၸႃႇ ၽူမ်ႇမပရိႁိတႃႇ ဢၼ်မၼ်းဝႃႈၼႂ်းထမ်ႇမသဵတ်ႈၸႃႇၼႆႉ မၼ်းမီးၼႃႇ။ တၼ်ႇႁႃႇ ၵႃႇမတၼ်ႇႁႃႇၼႆႉ မၼ်းတေဢွတ်ႇထိုင်မိူင်းၽီ၊ ရူႇပတၼ်ႇႁႃႇၼႆႉ မၼ်းတေႁွတ်ႈထိုင်မိူင်းသၢင်၊ ဢရူႇပတၼ်ႇႁႃႇၼႆႉ မၼ်းတေႁွတ်ႈထိုင်ၼႂ်းဢရူႇပ။ ၸိူင်ႉၼၼ် ၵွပ်ႈပိူဝ်ႈတၼ်ႇႁႃႇၼႆႉ ပဵၼ်ဢွၼ်ႁူဝ်ထူဝ်းၼႃႈလႄႈ တေလႆႈဝႃႈ တင်းမူတ်းတင်းသဵင်ႈ ၼႂ်းသႃႇဝၵ်ႉၶူင်းၼႆႉ မၼ်းပဵၼ်တၼ်ႇႁႃႇဢွၼ်ႁူဝ်သဵင်ႈသဵင်ႈ။ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၼၼ်ႉ ဢွၼ်ႁူဝ်သဵင်ႈသဵင်ႈ။ ႁဵတ်းၸၢင်ႉမျၢတ်ႈလီတၢၼ်ႇႁိုဝ်ၼႆၵေႃႈ မၼ်းႁွတ်ႈထိုင်မိူင်းသၢင်၊ မၼ်းဢွၼ်ႁူဝ်ပူၼ်ႉလွင်ႈတၢင်းတုၵ်ႉၶလႆႈ။ ဢဝ်တႃႇၼသီႇလ ဢွၼ်ႁူဝ်ၼႆၵေႃႈ မၼ်းႁွတ်ႈထိုင်မိူင်း လႆႈထိုင်မိူင်းၽီၵူၺ်းၼႆ။ ဢဝ်သီႇလလႄႈ သမႃႇထိဢွၼ်ႁူဝ်ၼႆၵေႃႈ မၼ်းႁွတ်ႈထိုင်မိူင်းသၢင်။ ဢဝ်ဢႃႇၼႃႇပႃႇၼသတိ ၼႂ်းသမထ 36 ၼၼ်ႉၼႆၵေႃႈ မၼ်းႁွတ်ႈထိုင်လႆႈမိူင်းသၢင်ၵူၺ်း။ ထိုင်တီႈသုတ်းတၢႆ မိူင်းသၢင်မိူင်းၽီၼႆၵေႃႈ ပွၵ်ႈၶိုၼ်းလူင်းတၢင်းတႂ်ႈၶိုၼ်းၵူၺ်းၼင်ႇၵဝ်ႇ။ မၼ်းဢွၼ်ႁူဝ်ပူၼ်ႉလွင်ႈတၢင်းတုၵ်ႉၶလႆႈတႄႉ။ သင်ဝႃႈၶႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈၸိုင်ၼႆ တေလႆႈယၢင်ႈၸွမ်းသဵၼ်ႈတၢင်း ပိင်ႇၺႃႇ သီႇလ သမႃႇထိ၊ တေလႆႈဢဝ်ၺၢၼ်ႇပိင်ႇၺႃႇ ဢွၼ်ႁူဝ်ထူဝ်းၼႃႈ၊ ဢဝ်သမႃႇထိ ၵိုၵ်းၸွမ်း တၢမ်ၸွမ်း မိူၼ်ၼင်ႇပဵၼ်ႁူဝ်ႉ တီႈဢၼ်မၼ်းႁႄႉႁပ်ႉတပ်ႉဝႆႉ ဢၼ်ပဵၼ်တူဝ်သတ်းတူဝ်ထိူၼ်ႇ ၸၢင်ႈမႃးယႃႉမႃးၵဝ်းၼၼ်ႉ မၼ်းမိူၼ်ၼင်ႇႁူဝ်ႉႁႄႉႁပ်ႉတပ်ႉဝႆႉဝႃႈသိၼ်ၼၼ်ႉ။ သမႃႇထိၼၼ်ႉ မၼ်းႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ၼၼ်ႉၼႃႇ။ သီႇလၼႆႉ မၼ်းႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်၊ ဝိပသ်သၼႃႇၼႆႉ မၼ်းႁဵတ်းႁႂ်ႈၺၢၼ်ႇပိင်ႇၺႃႇႁဝ်းၵိူတ်ႇ။ တႃႇတေတတ်းပႅတ်ႈႁူဝ်ႁၢၵ်ႈငဝ်ႈၵိလေႇသႃႇၼႆႉ ဢဝ်သတိတတ်းၵေႃႈဢမ်ႇလႆႈ၊ ဢဝ်သမႃႇထိတတ်းၵေႃႈဢမ်ႇလႆႈ၊ ဢဝ်သိၼ်သီႇလတတ်းၵေႃႈဢမ်ႇလႆႈ၊ ဢဝ်တႃႇၼတတ်းၵေႃႈဢမ်ႇလႆႈ၊ လိူဝ်သေဝႃႈ တေလႆႈဢဝ်ၺၢၼ်ႇပိင်ႇၺႃႇတတ်း ၸင်ႇတေၶၢတ်ႇလႆႈ။ ပေႃးတေပွင်ႇၵႂၢမ်းတႆးႁဝ်းၼႆႉ တေလႆႈဝႃႈၸိူင်ႉၼႆ။ မၼ်းယိူင်းဢၢၼ်းထိုင်မိူင်းၽီမိူင်းသၢင် လိူဝ်သေၼၼ်ႉၵေႃႈ ၶႂ်ႈမွၵ်ႇၼႄ ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉၼႃႇ။ မိူၼ်ၼင်ႇသွၼ်ႁေႃးပၼ်ၶဝ်ၼႆႉ ၵူၺ်းၵႃႈ ဢၼ်မႃးထွမ်ႇၶဝ်ႈၸႂ်တႄႉတႄႉ မၼ်းပဵၼ်ၽီလႄႈသၢင်ဝႃႈ။ ၽီၶဝ်သၢင်ၶဝ် တြႃးသုတ်းသဵင်ႈၵႂႃႇယဝ်ႉၼႆၵေႃႈ ၸူၼ်းၵၼ်သႃႇထုၵႂႃႇ ၸိူင်ႉၼၼ် လႆႈမၵ်ႉတြႃး ၽူဝ်ႇတြႃးၵႂႃႇ ၼမ်လိူဝ်သေၵူၼ်းဝႃႈ။ ၽီတီႈဢၼ်လႆႈတြႃးၵႂႃႇၼၼ်ႉ သၢင်တီႈလႆႈတြႃးၵႂႃႇၼၼ်ႉ ၵွပ်ႈပိူဝ်ႈၼၼ် ၵၢၼ်တီႈဢၼ်ႁဝ်းႁဵတ်းယူႇ ၽွင်းယၢမ်းလဵဝ်တႄႉ သင်ဝႃႈဢမ်ႇလႆႈၸၢတ်ႈၼႆႉၵေႃႈ တိုၼ်းလႆႈၸၢတ်ႈၼႃႈ။ ဢမ်ႇၸႂ်ႈဝႃႈ ႁဝ်းႁဵတ်းယဝ်ႉၵေႃႈ ၸၢတ်ႈၼႃႈမႃးၵေႃႈ လႆႈၵႃႈၼႆ ႁဝ်းသမ်ႉ ႁဵတ်းဢွတ်း ႁဵတ်းဝိုတ်ႉႁဵတ်းပႅတ်ႈ ဢၼ်တႄႉၵေႃႈ ဢမ်ႇၸႂ်ႈၼႃႇ။ ဢၼ်ပိူၼ်ႈမီးၸိူဝ်ႉမီးၽၼ်းဝႆႉၼႆၼႆႉ ပိူၼ်ႈႁဵတ်းဝႆႉ တေႃႇထိုင်ပေႃးတၢႆ ႁဵတ်းတြႃးၼႆႉ ဢမ်ႇၸႂ်ႈဝႃႈ ႁဵတ်းမိူဝ်ႈၼႆႉမိူဝ်ႈၽုၵ်ႈ၊ ဢမ်ႇၸႂ်ႈဝႃႈ ႁဵတ်းဝူင်ႈၼႆႉဝူင်ႈၼႃႈ၊ ဢမ်ႇၸႂ်ႈဝႃႈ ႁဵတ်းလိူၼ်ၼႆႉလိူၼ်ၼႃႈ၊ ဢမ်ႇၸႂ်ႈဝႃႈ ႁဵတ်းပီသွင်ပီ၊ ႁဵတ်းတေႃႇထိုင် ဢသၢၵ်ႈသၢႆၸႂ် ပေႃးဢမ်ႇမီးၵႂႃႇ တေႃႇထိုင်ပေႃးတၢႆၵႂႃႇ။ ပေႃးတၢႆၵႂႃႇ သမ်ႉၵႂႃႇႁွတ်ႈမိူင်းၽီၼၼ်ႉၼႃႇ။ ၸၢတ်ႈၼႆႉဢမ်ႇလႆႈ ၵူၺ်းၵႃႈ ၸၢတ်ႈၼႃႈ ႁမ်ႉမေႃလႆႈၼၼ်ႉၼႃႇ။ ၸၢတ်ႈၼႃႈမႃးၼႆႉ ၽြႃးပဵၼ်ၸဝ်ႈ သူလႆႈပွင်ႉၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ၵွပ်ႈပိူဝ်ႈၽီၶဝ်ၼႆႉ ဢသၢၵ်ႈယၢဝ်းၼေႃႈ။ ပေႃးၶဝ်ႁဵတ်းတြႃးမႃး ၽြႃးပဵၼ်ၸဝ်ႈ သူတီႈၼႃႈမႃးၼႆႉ ပေႃးလႆႈမႃးႁေႃးတြႃး ထမ်ႇမသဵတ်ႈၸႃႇႁဝ်းၼႆၵေႃႈ ပေႃးၶဝ်ထွမ်ႇတြႃး ဢၼ်တီႈၽြႃးပဵၼ်ၸဝ်ႈႁဝ်းႁေႃးၼႆၵေႃႈ တေလႆႈပဵၼ်ဢရိယႃႇၵႂႃႇသဵင်ႈသဵင်ႈ။ ၽီၵေႃႈပဵၼ်ၽီဢရိယႃႇ၊ သၢင်ၵေႃႈပဵၼ်သၢင်ဢရိယႃႇၵႂႃႇ။ ၸင်ႇဝႃႈ ဢၼ်ႁဝ်းႁဵတ်းဝႆႉမိူဝ်ႈၼႆႉတႄႉ ႁဵတ်းဝႆႉၸၢတ်ႈၼႆႉတႄႉ မၼ်းသုမ်းၼၼ်ႉၵႃႈႁဝ်းဝႃႈ။ ၼႂ်းၼႃႈသီႇၼႃႈၼႆႉ ၼႃႈၼိုင်ႈ ၼႃႈၼိုင်ႈ ႁဝ်းလီလႆႈထူပ်းလႆႈၺႃးၼင်ႇၵဝ်ႇ ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ ဝႃႈၼၼ်။ ႁဝ်းတိုၼ်းတေလႆႈထူပ်း တိုၼ်းတေလႆႈၺႃးၼင်ႇၵဝ်ႇ။ ပေႃးႁဝ်းၶတ်းၸႂ်ႁဵတ်းၵႂႃႇ ဢၼ်ၼႆႉႁဝ်းဝႃႈလွင်ႈတၢင်း တီႈဢၼ်ၽီၶဝ်သၢင်ၶဝ်လႆႈတြႃးၼၼ်ႉ ၵွပ်ႈပိူဝ်ႈၶဝ်ႁဵတ်းဝႆႉမိူၼ်ၼင်ႇႁဝ်းပဵၼ်ၵူၼ်းၼႆႉၼင်ႇၵဝ်ႇ။ ဝၢၼ်ႇၸိူဝ်ႉဝၢၼ်ႇၽၼ်းမၼ်းဝႆႉမိူၼ်ၼင်ႇၵဝ်ႇဢႃႈ။ မၼ်းပဵၼ်ၵၢပ်ႈတီႈ လႆႈမႃးထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ။ ၵူၺ်းၵႃႈ မၢင်ၵေႃႉ ဢမ်ႇသူးတွင်းမုင်ႈမွင်းဝႆႉဝႃႈ သူၼႆႉ ဢမ်ႇလႆႈၵေႃႈ သူၼႃႈၵွၼ်ႇၵႃႈ။ မၼ်းၵႆႉမီးၸိူင်ႉၼၼ်ၼႃႇ။ ၵူၺ်းၵႃႈ သူးတွင်းၸိူင်ႉၼၼ်သေတႃႉၼႆၵေႃႈ ပေႃးႁဝ်းဢမ်ႇႁဵတ်းတေႃႇထိုင်ပေႃးတၢႆၼႆၵေႃႈ ဢမ်ႇလႆႈၼင်ႇၵဝ်ႇဢႃႈ။ ပေႃးမၼ်းယွၼ်းလႆႈမိူၼ်ၼင်ႇႁဝ်းဝႃႈတႄႉၼႆၵေႃႈ ၽႂ်ၵေႃႈၶႂ်ႈယွၼ်းဢဝ် ၽႂ်ၵေႃႈဢမ်ႇၶႂ်ႈႁဵတ်းၼင်ႇၵဝ်ႇ။ ၸင်ႇဝႃႈ ၼႂ်းၽဝၸၢတ်ႈပၢၼ်ၼႆႉၼႆႉ လူဝ်ႇႁဵတ်းႁႂ်ႈမၼ်းတဵမ်တီႈ လူဝ်ႇၶတ်းၸႂ်ႁႂ်ႈမၼ်းႁဵတ်းမၼ်းတႄႉတႄႉ။ ဢမ်ႇလူဝ်ႇမုင်ႈမွင်းသူးတွင်းတင်းၸၢတ်ႈၼႃႈ ၸၢတ်ႈၼႆႉၼႆႉ ႁဵတ်းႁႂ်ႈပေႃးသဵင်ႈဢူၵ်းသဵင်ႈၸႂ်ႁဝ်း။ ၸၢတ်ႈၼႃႈမႃးၼႆႉ မၼ်းတေပဵၼ်ၵႂႃႇႁင်းၵူၺ်း မၼ်းၵႆႉၽူၼ်ဢၵျူဝ်းၼႆႉ ပေႃးႁဝ်းႁဵတ်းဝႆႉယဝ်ႉတႄႉၵေႃႈ မိူၼ်ႁဝ်းပုၵ်ႇသင်ၵေႃႈယဝ်ႉဢႃႈ ႁဝ်းပုၵ်ႇဝႆႉ ႁဝ်းယႃႇၵႂႃႇမုင်ႈမွင်းဝႃႈ ႁဝ်းပုၵ်ႇမိူဝ်ႈၼႆႉ လိူၼ်ၼႃႈပီၼႃႈမႃး ႁဝ်းတေဝႆႉၵိၼ် ၸၢတ်ႈၼႃႈမႃး ႁဝ်းတေဢဝ်မိူဝ်းၼႆႉ ဢမ်ႇၸႂ်ႈ။ ႁဝ်းပုၵ်ႇၵေႃႈ ႁဝ်းလူဝ်ႇလုမ်းလႃးႁႂ်ႈမၼ်းလီလီဢႃႈ။ သင်ဝႃႈႁဝ်းတၢႆၵႂႃႇၼႆၵေႃႈ ၵူၼ်းတၢင်းလင်ၵေႃႈ ပိူၼ်ႈတေလႆႈၵိၼ်ဢႃႈ ဢမ်ႇၸႂ်ႈဝႃႈႁဝ်းပုၵ်ႇဢဝ်လႄႈ မၼ်းလီၵေႃႈ မၼ်းၵေႃႈတေဢမ်ႇႁၢႆလၢႆၵႂႃႇတၢင်းလႂ်ၼင်ႇၵဝ်ႇ။ ၵၢၼ်ၼႆႉ ႁဝ်းႁဵတ်းၵၢၼ်တြႃးၼႆႉၵေႃႈ ႁဵတ်းတႄႉတႄႉ ႁႂ်ႈမၼ်းတဵမ်တဵမ်ထူၼ်ႈထူၼ်ႈ ၼႂ်းၽဝၸၢတ်ႈယင်းမီးဢသၢၵ်ႈသၢႆၸႂ်ယူႇၼႆႉ။ သင်ဝႃႈတၢႆၵႂႃႇၵေႃႈ ႁဝ်းႁဵတ်းတီႈသုတ်းယဝ်ႉဢႃႈ ႁဵတ်းတေႃႇထိုင်ပေႃးတၢႆယဝ်ႉဢႃႈ ၼႆႉၵေႃႈ ပွင်ႇဝႃႈ ႁဝ်းဢမ်ႇသုမ်းမၼ်းၼႃႇ။ မၢင်ၵေႃႉၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ၊ တေႃႈတႄႉႁဵတ်းဝၼ်းၼိုင်ႈ တေႃႈတႄႉႁဵတ်းဝူင်ႈၼိုင်ႈ တေႃႈတႄႉႁဵတ်းလိူၼ်ၼိုင်ႈ ႁမ်ႉဝႃႈ ဢလူဝ်း တြႃးတႄႉ ၸၢတ်ႈၼႆႉဢမ်ႇပႆႇဢဝ်ဢႃႈ ၸၢတ်ႈတေမႃးၵွၼ်ႇၼႃႇ ဢၼ်ၼၼ်ႉတႄႉ တႃႇတေထူပ်းတႄႉ မၼ်းယၢပ်ႇဢႃႈ။ ၵူၺ်းဝႃႈ ၵူၼ်းႁဝ်းၼႆႉ ႁဵတ်းတႄႉတႄႉၼႆၵေႃႈ ထိုင်တီႈဢမ်ႇလႆႈၼႂ်းၸၢတ်ႈၼႆႉၵေႃႈ ၸၢတ်ႈၼႃႈၵေႃႈ မေႃလႆႈ ၵွပ်ႈပိူဝ်ႈမီးၸိူဝ်ႉမီးၽၼ်းဝႆႉယဝ်ႉၼႃႇ။ ၵူၼ်းႁဝ်းၼႆႉ မၼ်းဢမ်ႇမိူၼ်ၵၼ်ၼေႃႈ တၢင်းႁူႉတၢင်းႁၼ်ၼႆႉ မၢင်ၵေႃႉၼႆႉ မီးၺၢၼ်ႇၼမ်ဢႃႈ တေႃႈတႄႉထွမ်ႇၵႂႃႇ မၼ်းပူၵ်းၶႂၢၵ်ႈလႆႈၼႃႇ ႁဵတ်းလႆႈတႄႉၼႃႇ။ မၢင်ၵေႃႉၼႆႉ တေလႆႈထွမ်ႇတႄႉတႄႉၼၼ်ႉၼႃႇ တေလႆႈၶဝ်ႈၸႂ်တႄႉတႄႉၼၼ်ႉၼႃႇ မၼ်းၸင်ႇတေပွင်ႇ။ မၢင်ၵေႃႉၼၼ်ႉ ၶဝ်ႈၸႂ်တႄႉတႄႉၼၼ်ႉၼႃႇ သေတႃႉၼႆၵေႃႈ ပေႃးဢမ်ႇၶတ်းၸႂ်ႁဵတ်းတႄႉတႄႉၵေႃႈ ဢမ်ႇပွင်ႇ။ မၢင်ၵေႃႉၼႆႉ တေလႆႈႁဵတ်းတေႃႇထိုင်ပေႃးတၢႆၵွၼ်ႇၼႃႇ မၼ်းၸင်ႇတေပွင်ႇ။ ၸင်ႇဝႃႈ ၵူၼ်းၼႆႉ မၼ်းမီးယူႇသီႇၵေႃႉ ဝႃႈၼၼ်ၼႃႇ။ မိူၼ်လွၵ်ႇမူဝ်သီႇလူင်ၼၼ်ႉၼႃႇ။ ပေႃးမၼ်းပဵၼ်လွၵ်ႇမူဝ်မဵဝ်း တီႈဢၼ်လႅတ်ႇထွင်ႇမႃးၵေႃႈ ၵီႈၵမ်းလဵဝ်ၼႆႉၵေႃႈ ၶႅမ်ႉမူတ်း။ ႁဝ်းတႄႉ တေပဵၼ်ၸိူင်ႉၼၼ်ၼင်ႇၵဝ်ႇ။ သင်ဝႃႈမၼ်းပဵၼ်မွၵ်ႇမူဝ်ၼႆႉ မၼ်းၸူမ်ဝႆႉၼမ်ႉ တင်းဝၼ်းသွင်ဝၼ်းၼႆႉ မၼ်းတေၵီႈမႃးၼႆႉၵေႃႈ ယင်းလီၼင်ႇၵဝ်ႇ။ ၵူၺ်းၵႃႈ မၢင်ၵေႃႉ မၼ်းတိုၵ်ႉၶိုၼ်ႈမႃးၵၢင်ၼႆႉလႄႈ မွင်းၶိင်ႇမွင်းၶၢဝ်း မွင်းယၢမ်းမွင်းလိူၼ်မၼ်း တႄႉတႄႉၼၼ်ၼႃႇမႃး မၼ်းၵွႆႈၵွႆႈၽုတ်းဢွၵ်ႇမႃးၼႆႉၵေႃႈ ယင်းလီယူႇၼင်ႇၵဝ်ႇ။ ၵူၺ်းၵႃႈ မွၵ်ႇမူဝ်မၢင်ဢၼ်ၼႆႉ မၼ်းၸူမ်ယူႇတၢင်းၼႂ်းလႄႈ တေႃႈတႄႉတေၽုတ်းလူႇလူႇ ဢမ်ႇၽုတ်းလူႇလူႇ။ ထိုင်တီႈပေႃးမၼ်းၽုတ်းမႃးယဝ်ႉ ဢၼ်ပဵၼ်တဝ်ႇပဵၼ်ပႃ ႁႂ်ႈမႃးၵိၼ်ပႅတ်ႈၼၼ်ႉၼႃႇ။ ၸိူင်ႉၼၼ်ၵေႃႈ ၸၢင်ႈမေႃမီး။ ပေႃးပဵၼ်ၸိူင်ႉၼၼ်ၼႆၸိုင် တႄႉဝႃႈ ႁဝ်းႁဵတ်းၵၢၼ်ဢၼ်လႂ်သေၵေႃႈယဝ်ႉယႃႇ ႁဝ်းလူဝ်ႇႁဵတ်းတႄႉတႄႉ လူဝ်ႇၶတ်းၸႂ်တႄႉတႄႉ ဝၼ်းၼိုင်ႈၵေႃႈဝၼ်းၼိုင်ႈ မၼ်းတေထူပ်းတေၺႃးၼင်ႇၵဝ်ႇ။ ယႃႇပေယွၼ်ႇယၢၼ်း လွင်ႈတၢင်းၶတ်းၸႂ်ဝႃႈ ႁဝ်းသမ်ႉၵႂႃႇယွၼ်ႇယၢၼ်းၼႆလႄႈ သမ်ႉမီးလွင်ႈတၢင်းၶတ်းၸႂ်ႁဵတ်းၵႂႃႇ ၵူႈဝၼ်းၼႆႉ ၼႆႉ သမ်ႉပႂ်ႉပီ ဢၼ်ႁဵတ်းသမ်ႉၵႄႇ ဢၼ်ဢမ်ႇႁဵတ်းသမ်ႉၼမ်ၵေႃႈ မၼ်းဢမ်ႇလႆႈလူး။ ပေႃးသူးတွင်းၸိူင်ႉၼၼ်တႄႉ ၽြႃးပဵၼ်ၸဝ်ႈ ပွင်ႉမႃးတင်းဢူဝ်ႈပၢၵ်ႇသူႇ ႁဵင်သူႇ မိုၼ်ႇသူႇ သႅၼ်သူႇ လၢၼ်ႉသူႇၵေႃႈ ႁဝ်းၵေႃႈဢမ်ႇလႆႈမၵ်ႉလႆႈၽူဝ်ႇ ၵႂႃႇၸွမ်းၽြႃးပဵၼ်ၸဝ်ႈ ဢမ်ႇလႆႈထူပ်းတြႃးႁေပွၵ်ႈဢႃႈ။ ပေႃးႁဵတ်းယူႇတိၵ်းတိၵ်းၼႆတႄႉၵေႃႈ ၶတ်းၸႂ်ႁဵတ်းၵႂႃႇတိၵ်းတိၵ်း ဢမ်ႇလူဝ်ႇမုင်ႈမွင်းၽြႃးသူႇတၢင်းၼႃႈ။ ပေႃးပဵၼ်ၼၼ်ၵေႃႈ ဢမ်ႇၸၢင်ႈသၢင်ႇထုၵ်ႇမႃးၼႆၵေႃႈ ၸၢတ်ႈၼႆႉတေလႆႈၵမ်းလဵဝ်။ မၢင်ၵေႃႉႁဵတ်းလႆႈ ၵမ်းၶတ်းၸႂ်ၽွင်ႈ ၵမ်းယွၼ်ႇယၢၼ်းတၢင်းၶတ်းၸႂ်ၽွင်ႈ တိုၼ်းႁဵတ်းလႆႈ တိုၼ်းမီးလွင်ႈတၢင်းယွၼ်ႇယၢၼ်းတၢင်းၶတ်းၸႂ်ၼႆၵေႃႈ မၢင်ပွၵ်ႈမၢင်ၽဝ်ႇၼႆႉၵေႃႈ တေလႆႈထူပ်းၺႃးၽြႃးပဵၼ် မၢင်ပွၵ်ႈၵေႃႈ ပေႃးၶႂ်ႈမုင်ႈမွင်းၽြႃးပဵၼ်ၸဝ်ႈသူႇတၢင်းၼႃႈ ၵူၺ်းၵႃႈ တၢင်းၶတ်းၸႂ်ၵေႃႈ ယင်းတိုၵ်ႉမီးယူႇၼႆႉ ဢၼ်ၼၼ်ႉၼႃႇ မၼ်းၸၢင်ႈၵႂႃႇထူပ်းၽြႃးပဵၼ်ၸဝ်ႈသူႇတၢင်းၼႃႈဝႃႈ။ ဢၼ်ၼႆႉၵေႃႈ သမ်ႉဝႃႈ ပေႃးဢဝ်လွင်ႈၵၢၼ်တြႃးဝႃႈၵေႃႈ ဢမ်ႇလီၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းဢႃႇၶႃႇၵီႈႁွင်ႇဝႆႉၼၼ်ႉၼႃႇ ဢၼ်ႁဵတ်းၵေႃႈႁဵတ်းတႄႉယူႇ ဢၼ်မုင်ႈမွင်းၵေႃႈ သမ်ႉမုင်ႈမွင်းၸွမ်းယူႇၼႆႉ ဢမ်ႇသၢင်ႇထုၵ်ႇၽြႃးပဵၼ်ၸဝ်ႈ သႃႇသၼႃႇၽြႃးပဵၼ်ၸဝ်ႈသူႇၼႆႉ ဢမ်ႇလႆႈ သမ်ႉၸၢင်ႈလႆႈ လႆႈသူႇၼႃႈၼၼ်ႉၼႃႇ။ ၼၼ်ႉၵေႃႈ သမ်ႉတေလႆႈပႂ်ႉၶၢဝ်းယၢမ်းထႅင်ႈ ပေႃးၽြႃးပဵၼ်ၸဝ်ႈသူႇၼႃႈ ဢမ်ႇပွင်ႉမႃးၵေႃႈ သမ်ႉတေဢမ်ႇလႆႈတြႃးၼင်ႇၵဝ်ႇ။ မၼ်းၵေႃႈပဵၼ်ၸိူင်ႉၼၼ်ၵႂႃႇ။ ၵွပ်ႈပိူဝ်ႈဝၼ်းမိူဝ်ႈၼႆႉၼႆႉ မၼ်းပဵၼ်ဝၼ်းထမ်ႇမၸၵ်ႉလႄႈ ၵေႃႈလိူဝ်သေတြႃးၼႆႉၵေႃႈ မၼ်းၸင်ႇမီးဢၼ်တြႃးႁူဝ်လႂ်ဢႃႈ တႃႇတေမႃးႁေႃးၼႆႉ ၵွပ်ႈပိူဝ်ႈမၼ်းပဵၼ်ဝၼ်းတြႃးၽြႃးပဵၼ်ၸဝ်ႈ တီႈၽြႃးပဵၼ်ၸဝ်ႈႁေႃးထမ်ႇမသဵတ်ႈၸႃႇ ႁေႃးၵပ်းၵၢႆႇလူၺ်ႈလွင်ႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ ႁွင်ႉဝႃႈ တုသၼိမႃႇ။ ပေႃးတြႃးၽြႃးပဵၼ်ၸဝ်ႈ သုတ်းသဵင်ႈၵႂႃႇယဝ်ႉၼႆၵေႃႈ ၽီၶဝ်သၢင်ၶဝ်ၼႆႉ လႆႈတြႃးၼေႃႈ။ ၽီၼႆႉ လႆႈယူႇ 80 လၢၼ်ႉၼႆၼႃႇ၊ သၢင်ၼႆႉ လႆႈယူႇ 160 ၵူၵ်ႉတေႇၼႆၼႃႇ။ မၼ်းၵေႃႈ တေလိူဝ်ၼၼ်ႉၵႃႈႁဝ်းဢႃႈ၊ တေၼမ်လိူဝ်ၼၼ်ႉၵွၼ်ႇၼင်ႇၵဝ်ႇ။ ၽီၶဝ်ၵေႃႈ ၼမ်ၼႃႇလူး၊ သၢင်ၶဝ်ၵေႃႈ ၼမ်ၼႃႇၼႃႇ။ ၵူၼ်းၼႆႉ ဢၼ်ပွင်ႇၸႅင်ႈလႅင်းၸႂ်တြႃးၼႆႉ မီးၸဝ်ႈၵေႃးတၼိယ ပႃးလဵဝ်။ ဢၼ်ပွင်ႇၸႅင်ႈလႅင်းၸႂ်တြႃးၼႆႉ ထိုင်တီႈတြႃးသုတ်းသဵင်ႈၵႂႃႇယဝ်ႉၼႆႉ ၽြႃးပဵၼ်ၸဝ်ႈႁဝ်း ဢိုၼ်ဢွၵ်ႇပဵၼ်သွင်ပွၵ်ႈၵၼ်ၼႃႇ ၼႂ်းထမ်ႇမၸၵ်ႉၼၼ်ႉ။ ဢေႃႈ ၵေႃးတၼိယ ၵေႃးတၼိယ မိူဝ်ႈလဵဝ်တြႃးတီႈဢၼ်ၵဝ်ထူပ်းၵဝ်ႁၼ်ၼႆႉၵေႃႈ မႂ်းၵေႃႈထူပ်း မႂ်းၵေႃႈႁၼ်ယဝ်ႉၼေႃႈ။ ၸင်ႇဝႃႈ ၸဝ်ႈၵေႃးတၼိယၼႆႉ ၶိုၼ်ႈပဵၼ်သေႃးတႃႇပၼ်ႇ ၼႂ်းဝၼ်းမိူဝ်ႈၼႆႉ။ ဝၼ်းထမ်းၽြႃးပဵၼ်ၸဝ်ႈ သႃႇသၼသၢၵ်ႈသေႇ တီႈၽြႃးပဵၼ်ၸဝ်ႈႁဝ်း လႆႈႁႃတြႃးမၼ်းၼၼ်ႉ လႆႈထူပ်းယဝ်ႉၼႆႉ မီးသၢၵ်ႈသေႇယဝ်ႉၼႃႇ ၵမ်းၼႆႉ။ ၵူၺ်းၵႃႈ မၼ်းယင်းဢမ်ႇၸႂ်ႈဝႃႈ ပဵၼ်တြႃးဢၼ်ၸၼ်ႉသုင် တီႈပဵၼ်ဢရထၽူဝ်ႇတိူဝ်ႉ ၵွပ်ႈပိူဝ်ႈတိုၵ်ႉပဵၼ်သေႃးတႃႇပၼ်ႇယူႇၵူၺ်း။ ၸဝ်ႈၵေႃးတၼိယ ၼႂ်းဝၼ်းလိူၼ်ပႅတ်ႇမူၼ်းၼႃႇ ၽီၶဝ်ၵေႃႈပဵၼ်သေႃးတႃႇပၼ်ႇ သၢင်ၶဝ်ၵေႃႈပဵၼ်သေႃးတႃႇပၼ်ႇ။ ၵူၼ်းၼႆႉၵေႃႈ မီးၵေႃႉလဵဝ်ၵူၺ်း ပဵၼ်ၸဝ်ႈၵေႃးတၼိယၼၼ်ႉၼႃႇ ပဵၼ်သေႃးတႃႇပၼ်ႇ။ ထိုင်မိူဝ်ႈဝၼ်းလိူၼ်လွင်ႈ 1 ၶမ်ႈ ထိုင် 5 ၶမ်ႈၼႆႉ ၶဝ်ၸင်ႇတေလႆႈဢရထၽူဝ်ႇၵႂႃႇ။ မၼ်းပဵၼ်ဝၼ်းဢၼတ်ႉတ ႁေႃးဢၼတ်ႉတလၵ်ႉၶၼသုတ်ႈၼၼ်ႉ ပဵၼ်ဝၼ်းလိူၼ်ပႅတ်ႇ လွင်ႈ 1 ၶမ်ႈ တေႃႇထိုင် 5 ၶမ်ႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ တေလႆႈဝႃႈ ယိူင်းၸူးထိုင် ၽီၶဝ်သၢင်ၶဝ် ဢၼ်တီႈယူႇၼႂ်းမိူင်းၽီမိူင်းသၢင်ၼၼ်ႉ ၶဝ်လႆႈမႃးထွမ်ႇတြႃး လႄႈ ၵူၼ်းၸဝ်ႈၵေႃးတၼိယ ႁေႃးပၼ်ၼႄ ၸဝ်ႈၵေႃးတၼိယ ၽီၶဝ်သၢင်ၶဝ်ၵေႃႈ သမ်ႉလႆႈမႃးထွမ်ႇလႄႈ တေလႆႈဝႃႈ ဝၼ်းမိူဝ်ႈၼႆႉၼႆႉ ပဵၼ်ဝၼ်းတြႃးၽြႃးပဵၼ်ၸဝ်ႈ ပဵၼ်ဝၼ်း လိူၼ် 6 မူၼ်းၼႆႉ ပဵၼ်ဝၼ်းၽြႃးယတၼႃႇ၊ လိူၼ် 8 မူၼ်းၼႆႉ ပဵၼ်ဝၼ်းတြႃးယတၼႃႇ၊ လိူၼ် 8 လွင်ႈ 1 ၶမ်ႈၼႆႉ ပဵၼ်သင်ႇၶႃႇယတၼႃႇ၊ ပဵၼ်ဝၼ်းသင်ႇၶႃႇ ပဵၼ်ဝၼ်းၽြႃးတြႃးသင်ႇၶႃႇၼႆႉ မၼ်းတေတဵမ်မိူဝ်ႈၽုၵ်ႈ။ ဢၼ်ၼႆႉၵေႃႈ မိူဝ်ႈၼႆႉပဵၼ်လိူၼ်ၶဝ်ႈဝႃႇ ပဵၼ်လိူၼ် 8 မူၼ်း လႄႈသင်ၼႆၵေႃႈ ဢဝ်တြႃးထမ်ႇမသဵတ်ႈၸႃႇ တီႈၽြႃးပဵၼ်ၸဝ်ႈႁေႃး ၵပ်းၵၢႆႇလူၺ်ႈလွင်ႈ ဢၼ်တီႈပၼ်ႇၸဝၵ်ႉၵီႇ ႁႃႈၸဝ်ႈၶဝ်ၼၼ်ႉ ၶဝ်ထၢင်ႇၽိတ်း လိူဝ်သေၽြႃးပဵၼ်ၸဝ်ႈ။ ထၢင်ႇဝႃႈ ၽြႃးပဵၼ်ၸဝ်ႈၼႆႉ ၶဵင်ႈပူၼ်ႉတီႈၼႃႇၵေႃႈ ယင်းဢမ်ႇလႆႈတြႃး၊ ထိုင်တီႈယူႇယူႇ ယွၼ်ႇယၢၼ်းမႃး သမ်ႉဝႃႈမႃးလႆႈတြႃးတႄႉ ၶဝ်ဢမ်ႇယုမ်ႇၼၼ်ႉၼႃႇ။ ၽြႃးပဵၼ်ၸဝ်ႈ ၸင်ႇတေႁေႃးၵပ်းၵၢႆႇလႄႈ လွင်ႈမၸ်ႉၸျိမပတိပတႃႇ ၵၢၼ်ႁဵတ်းတြႃး ဝႃႈၼၼ် ယႃႇပေၶဵင်ႈပူၼ်ႉၼႃႇ၊ ယဝ်ႉၵေႃႈ ယႃႇပေယွၼ်ႇယၢၼ်းပူၼ်ႉၼႃႇ၊ လူဝ်ႇလႆႈယူႇၵၢင်ၵၢင်၊ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးႁဝ်းတူဝ်ၶဵင်ႈၵေႃႈ ၸႂ်ၶဵင်ႈ၊ ပေႃးႁဝ်းတူဝ်ယွၼ်ႇယၢၼ်းၵေႃႈ ၸႂ်ယွၼ်ႇယၢၼ်း။ ပေႃးသတိ သမႃႇထိ ဢွၼ်ႇဢူဝ်ႇထူဝ်းၼႃႇၼႆႉ မၢင်ပွၵ်ႈၵေႃႈၶဵင်ႈ မၢင်ပွၵ်ႈၵေႃႈယၢၼ်း။ ပေႃးသမႃႇထိၶဝ်ႈၼႆၵေႃႈ ၶႂ်ႈလပ်းၶႂ်ႈၼွၼ်းၼၼ်ႉၼႃႇၼေႃႈ ယွၼ်ႇယၢၼ်း၊ တူဝ်ၵေႃႈယၢၼ်း ၸႂ်ၵေႃႈယၢၼ်း တႃၵေႃႈယၢၼ်းၼႃႇ။ ပေႃးသတိဢွၼ်ႇဢူဝ်ႇထူဝ်းၼႃႇၼႆႉ ႁၢမ်ႈၶဵင်ႈၼႃႇ မႃးတူၺ်းယူႇၵူႈၶိင်ႇၵူႈၶၢဝ်းယၢမ်းၼႆႉ တူဝ်ၵေႃႈၶဵင်ႈ တႃၵေႃႈၶဵင်ႈ ၸႂ်ၵေႃႈၶဵင်ႈဢႃႈ။ ပဵၼ်ၸႂ်ႁုၵ်ႉၸႂ်ႁၢႆႉၸႂ်လမ် မၼ်းၶဵင်ႈၼႃႇလူး။ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ပဵၼ်ပိင်ႇၺႃႇဢွၼ်ႁူဝ်ၼၼ်ႉၼႃႇ။ ဢၼ်လႂ်သေဢၼ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ဢဝ်သမႃႇထိၶဝ်ႈၵႂႃႇႁၼ်ဢၼ်မၢၼ်ႇမႅၼ်ႈ သမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈ ႁွင်ႉဝႃႈပဵၼ်ပိင်ႇၺႃႇ။ ၽြႃးပဵၼ်ၸဝ်ႈၼႆႉ ပဵၼ်ၸဝ်ႈပိင်ႇၺႃႇ၊ သႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈၼႆႉ ပဵၼ်ပိင်ႇၺႃႇ၊ ပိင်ႇၺႃႇၼႆႉ ပဵၼ်သမႃႇတိထိ သမႃႇသင်ႇၵပ်ႉပ။ မိူဝ်ႈၵူႈပွၵ်ႈၼႆႉၵေႃႈ ယၢမ်ႈႁႂ်ႈႁဵတ်းမႃးၼႃႇ လွင်ႈသိၼ် သီႇလ လႄႈ သမႃႇထိၼႆႉ။ မိူဝ်ႈဢမ်ႇပႆႇပဵၼ်ပုတ်ႉထတိူဝ်ႈ မိူဝ်ႈဢၼ်ၸၢင်ႈတုၵ်ႉၶၸရိယႃႇ ႁဵၼ်းႁူႉဢဝ်တီႈလွင်ႈဢရယသေ လႄႈ ဢုတၵယသေၼႆႉၼႆၵေႃႈ ဢဝ်လွင်ႈသီႇလ လႄႈ သမႃႇထိ ဢွၼ်ႁူဝ်တိၵ်းတိၵ်းၼႃႇ။ ယၢမ်ႈဢဝ်ၺၢၼ်ႇပိင်ႇၺႃႇ ဢွၼ်ႁူဝ်ဢီႈပွၵ်ႈၼႃႇ။ ဝၢႆးသေၸုၼ်ႉလွင်ႈတၢင်းသီႇလ လႄႈ သမႃႇထိပႅတ်ႈယဝ်ႉၼႆ ၸင်ႇတေဢဝ်ၺၢၼ်ႇပိင်ႇၺႃႇၼႆႉ ဢွၼ်ႁူဝ်။ သမႃႇထိ လႄႈ သီႇလၼႆႉ သမ်ႉၵိုၵ်းၸွမ်း ၵွပ်ႈပိူဝ်ႈမၼ်းပေႃးမီးဝႆႉယဝ်ႉၼႃႇ။ လွင်ႈတၢင်းဢၵုသူဝ်ႇတင်းမူတ်းၵေႃႈ ပႅတ်ႈယဝ်ႉၼႃႇ ဢၼ်ၵဝ်ႇၼၼ်ႉ။ လွင်ႈတၢင်းဢၵုသူဝ်ႇဢၼ်မႂ်ႇ ဢၼ်ပႆႇၵိူတ်ႇၵေႃႈ ပႅတ်ႈယဝ်ႉၼႃႇ။ ၵမ်းၼႆႉ လွင်ႈတၢင်းၵုသူဝ်ႇမႂ်ႇ တီႈဢမ်ႇပႆႇယၢမ်ႈႁဵတ်းၼၼ်ႉ ၶတ်းၸႂ် လူဝ်ႇႁဵတ်းႁႂ်ႈမၼ်းလႆႈယဝ်ႉၼႃႇ။ ၵမ်းၼႆႉ ၵုသူဝ်ႇၵဝ်ႇ ဢၼ်တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉ လွင်ႈတၢင်းသီႇလ လႄႈ သမႃႇထိၵေႃႈ သမ်ႉၵိုၵ်းဝႆႉသေႇသေႇ ၼုၼ်ပႂ်ႉထိင်းဝႆႉတၢင်းလင်သေႇသေႇ။ ၵူၺ်းၵႃႈ ဢၼ်ၽူႈဢွၼ်ႁူဝ်ထူဝ်းၼႃႈတႄႉတႄႉ မၼ်းပဵၼ်ယဝ်ႉၼႃႇ။ ၵမ်းၼႆႉ မၼ်းပဵၼ်ဢဝ်ၺၢၼ်ႇပိင်ႇၺႃႇ ဢွၼ်ႁူဝ်ထူဝ်းၼႃႈ ၸင်ႇတေႁွင်ႉ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင် ႁွင်ႉဝႃႈပဵၼ်ပိင်ႇၺႃႇ သီႇလ သမႃႇထိ။ ဢဝ်ဢၼ်ၼႆႉ ဢွၼ်ႁူဝ်ယဝ်ႉၼႆၵေႃႈ ၸင်ႇလီထူပ်း ၸင်ႇလီၺႃးၼၼ်ႉၼႃႇ။ ဢဝ်သမႃႇတိထိ ဢွၼ်ႁူဝ် ႁွင်ႉဝႃႈ ၽြႃးပဵၼ်ၸဝ်ႈၼႆႉ ၶႂ်ႈဝႃႈၸိူင်ႉႁိုဝ်ၼႆ သဵတ်ႈၸႃႇတြႃး တင်းမူတ်းတင်းသဵင်ႈၼႆႉ လွင်ႈဢၼ်ႁဝ်းမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉၵေႃႈ ပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ် မီးမိူဝ်ႈဢိမ်ႇမိူဝ်ႈတိူၵ်ႈ တေလႆႈဝႃႈ မၼ်းပဵၼ်ဢတ်ႉတတိတ်ႉထိ ဢွၼ်ႁူဝ်ထူၼ်ႈၼႃႇ ဢတ်ႉတတိတ်ႉထိ ဝိၸိၵိတ်ႉသႃႇ။ ၵူၺ်းၵႃႈ ၸဝ်ႈၵေႃးတၺၼႆႉ ဢဝ်ၽီၶဝ်သၢင်ၶဝ်ၼၼ်ႉ ၶဝ်ပဵၼ်သတ်ႉထႃႇဢရိယႃႇသဵင်ႈသဵင်ႈၼၼ်ႉ ၽီၶဝ်လႄႈသင် သၢင်ၶဝ်လႄႈသင်ၼႆႉ ၽီဢမ်ႇမီးၸဵပ်း မီးၵူၼ်ႉ မီးၶိုၼ်ႈ၊ သၢင်ဢမ်ႇမီးၸဵပ်း မီးၵူၼ်ႉ မီးၶိုၼ်ႈ။ ၵူၼ်းတႄႉၵေႃႈ ႁူႉဝႃႈ မီးၸဵပ်း မီးၵူၼ်ႉ မီးၶိုၼ်ႈယူႇၼင်ႇၵဝ်ႇ။ ၸဝ်ႈၵေႃးတၺတႄႉၵေႃႈ ၵူၺ်းၵႃႈ ဢဝ်သတ်ႉထႃႇယုမ်ႇယမ် မိူဝ်ႈၶၢဝ်းယၢမ်းၼၼ်ႉၼၼ်ႉ ၽီၶဝ် သၢင်ၶဝ် ၸဝ်ႈၵေႃးတၺၶဝ်ၼၼ်ႉ ဢဝ်သတ်ႉထႃႇယုမ်ႇယမ်ဝႆႉလႄႈ တတ်းပႅတ်ႈဝိၸိၵိတ်ႉသႃႇ လွင်ႈတၢင်းယုမ်ႇၽိတ်းယုမ်ႇပိူင်ႈၼၼ်ႉ တတ်းပႅတ်ႈ။ ပေႃးဝႃႈ ဝိၸိၵိတ်ႉသႃႇ တူၵ်းၶၢတ်ႇၵႂႃႇယဝ်ႉၵေႃႈ ဢတ်ႉတတိတ်ႉထိၼႆႉ ၶၢတ်ႇတၢင်းလင်ဝႃႈ။ ၼႆႉႁွင်ႉဝႃႈ သတ်ႉထႃႇဢရိယႃႇဝႃႈ။ ဢမ်ႇၸႂ်ႈဝႃႈ တတ်းဢတ်ႉတ မိူၼ်ႁဝ်းမိူဝ်ႈလဵဝ်ၼႆႉ။ မိူဝ်ႈၶၢဝ်းယၢမ်းၼၼ်ႉၼႆႉ ပေႃးသတ်ႉထႃႇယုမ်ႇယမ် ၼိူဝ်ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈႁဝ်း ႁေႃးတြႃးၵႂႃႇ ပေႃးသုတ်းၵႂႃႇယဝ်ႉၼႆၵေႃႈ ၸဝ်ႈၵေႃးတၺၼႆႉ တူၵ်းပဵၼ်သေႃးတႃႇပၼ်ႇၵႂႃႇ ဢမ်ႇၼၼ်ၼႃႇ။ ၵွပ်ႈပိူဝ်ႈထွမ်ႇတြႃး ဢဝ်တြႃးၶဝ်ႈၸႂ်လႄႈ မၼ်းၵေႃႈဢမ်ႇၸႂ်ႈဝႃႈ မၼ်းၼင်ႈ 1 2 3 4 ၸူဝ်ႈမူင်း မိူၼ်ႁဝ်းၼႃႇ။ ႁေႃးထမ်ႇမသဵတ်ႈၸႃႇၼႆႉၵေႃႈ လႆႈဝႃႈၵမ်းၵူၺ်းလူး။ ၵေႃႈတေမီးမွၵ်ႈ 15 မိၼိတ်ႉၵူၺ်းၼႃႇ ပေႃးဝႃႈဝႆးတႄႉ။ တေႃႈတႄႉ ဢမ်ႇတၼ်းထိုင်ၸူဝ်ႈမူင်းယဝ်ႉ ႁဝ်းဝႃႈ ႁဝ်းလၢမ်းဝႃႈၵၼ်ၼေႃႈ ၼႂ်းလိၵ်ႈၼႂ်းလၢႆးတႄႉၵေႃႈ တေဢမ်ႇဝႃႈၼၼ်ၵေႃႈ ဢၼ်ၼႆႉ ႁဝ်းလၢမ်းတူၺ်း ၵၢပ်ႈပၢၼ်ၽွင်းယၢမ်းလဵဝ်ၼၼ်ႉၼႃႇ ဢဝ်သတ်ႉထႃႇ ယုမ်ႇယမ်ၼိူဝ် ၶေႃႈသင်ႇၵႂၢမ်းသွၼ် ၶွင်တီႈပုတ်ႉထၶမ်းၽြႃးပဵၼ်ၸဝ်ႈႁေႃးယဝ်ႉၵေႃႈ ၶိုၼ်ႈမႃးတတ်းပႅတ်ႈ ဝိၸိၵိတ်ႉသႃႇ လွင်ႈတၢင်းယုမ်ႇၽိတ်းယုမ်ႇပိူင်ႈ။ ပေႃးၶၢတ်ႇတူၵ်းၵႂႃႇယဝ်ႉၵေႃႈ ဢတ်ႉတတိတ်ႉထိၼၼ်ႉၵေႃႈ တူၵ်းၶၢတ်ႇၵႂႃႇၸွမ်းၵမ်းလဵဝ်ဢႃႈ။ ပေႃးတူၵ်းၶၢတ်ႇၵႂႃႇၸွမ်းၵေႃႈ ၶိုၼ်ႈပဵၼ်သတ်ႉထႃႇ သတ်ႉထႃႇဢရိယႃႇ သတ်ႉထႃႇသေႃးတႃႇပၼ်ႇ။ ၽီၶဝ်သၢင်ၶဝ်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးတေၵႂႃႇဝႃႈ တူဝ်ၼႆႉ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇ ၼႆႉ မိူၼ်ႁဝ်းၽိုၵ်းၵၼ်မိူဝ်ႈလဵဝ်ၼႆႉ ဢမ်ႇလႆႈဝႃႈ ၽီၶဝ်ဢမ်ႇမီးၼႆႉ။ ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈ မိူၼ်ႁဝ်းၼႃႇ ဢၼ်ၸဵပ်းၵႅၼ်ႇ တူင်ႉတွတ်ႇၼႆႉသၢၼ်ႇၼႆႉ ၶႅၼ်းၵႆဢဝ် တေႃႇၼင်ႇထဝ်ႈယင်းဢမ်ႇမီးၼႃႇ ဢၼ်ထဝ်ႈၼႆႉ။ ၵိူတ်ႇမႃးၵေႃႈ ပေႃးယႂ်ႇယဝ်ႉၼႃႇ၊ ထဝ်ႈၵေႃႈ ထဝ်ႈၸွမ်းဢသၢၵ်ႈၵူၺ်းလူး၊ ထဝ်ႈမိူၼ်ၼင်ႇၵူၼ်းႁဝ်းလႄႈ ႁူဝ်ဢွၵ်ႇႁူဝ်သႃး တႃမေႃး ၶဵဝ်ႈဝၢင်ႈ ၼိူဝ်ႉၼင်ႁဵဝ်ႇ ဢမ်ႇမီးၼႃႇ ၽီၶဝ်သၢင်ၶဝ် သၢင်ႁႂ်ႈၶႅမ်ႉလႄႈ ၽီတင်းၵွၼ်ႇၼႃႇ။ ပေႃးတေဢဝ်လွင်ႈတၢင်းဢၼ်ၼႆႉၵႂႃႇဝႃႈၶဝ် ၶဝ်ဢမ်ႇပွင်ႇဝႃႈ။ ဢဝ်လွင်ႈတၢင်းဢၼ်ၼႆႉဝႃႈ ၶဝ်ဢမ်ႇပွင်ႇဝႃႈ။ ၸင်ႇဝႃႈ ပေႃးၽြႃးပဵၼ်ၸဝ်ႈႁေႃးၼႆႉၵႂႃႇ ၶဝ်ဢဝ်သတ်ႉထႃႇယုမ်ႇယမ် ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထယဝ်ႉၼႆၵေႃႈ တတ်းပႅတ်ႈလွင်ႈတၢင်းႁၼ်ၽိတ်းၶဝ်။ ပေႃးတတ်းပႅတ်ႈယဝ်ႉ ဝိၸိၵိတ်ႉသႃႇၼၼ်ႉ မၼ်းတူၵ်းဢွၼ်တၢင်း၊ ပေႃးတူၵ်းယဝ်ႉ ဢတ်ႉတတိတ်ႉထိၵေႃႈ တူၵ်းၵႂႃႇ။ ၸင်ႇဝႃႈ မၼ်းပဵၼ်လႆႈ တႃႇတေဢဝ်ဢတ်ႉတတိတ်ႉထိ ၶၢတ်ႇဢွၼ်တၢင်းၼႆၵေႃႈ ပိူဝ်ႈဢတ်ႉတတိတ်ႉထိၼၼ်ႉ မၼ်းယိူင်းၸူး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆသင်၊ ယိူင်းၸူးလွင်ႈတၢင်းဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်ႈတႆႇမႆႈ ၵတ်းဢွၼ်ႇၶႅင် ၸူးတုမ်ၼႆႉ ဢမ်ႇမီးၼႃႇ ၽီၶဝ်ၼႆႉ သၢင်ၶဝ်ၼႆႉ။ ဢမ်ႇမီးလူး ႁူင်းၶဝ်ႈၽၵ်း လူဝ်ႇၵႂႃႇၵႃႉၵႂႃႇၶၢႆၵေႃႈ ဢမ်ႇမီးလူး၊ ႁူင်းယႃယႃၵေႃႈ ဢမ်ႇမီး၊ သႅင်ႇၶဝ်ႈၽၵ်းၵေႃႈ ဢမ်ႇမီး၊ ႁေႃတႄႇႁူင်းႁႅမ်းၵေႃႈ ဢမ်ႇမီး၊ ၵုသူဝ်ႇၼႃႈဝုၼ် ႁင်းၽႂ်ႁင်းမၼ်း မၼ်းၵိူတ်ႇၶိုၼ်ႈႁင်းၵူၺ်းၼႃႇ။ သၢင်ႈဢဝ်သမ်ႉ ၶႅမ်ႉလႄႈ ၽီတင်းၵွၼ်ႇၼႃႇ။ ၵွပ်ႈပိူဝ်ႈၼၼ်လႄႈ တေဢဝ်ဢတ်ႉတတိတ်ႉထိ ၶၢတ်ႇဢွၼ်တၢင်းၼႆႉ ဢမ်ႇပဵၼ်လႆႈၼၼ်ႉ။ ပိူၼ်ႈႁွင်ႉဝႃႈ ပဵၼ်သုၶပတိပတႃႇ ပိၺ်ႇၺပုၵ်ႉၵူဝ်ႇၼၼ်ႉ။ ဢဝ်သုၶ ၵတ်းၵတ်းယဵၼ်ယဵၼ်ၼႆႉၼႃႇ မိူၼ်ႁဝ်းႁေႃးတြႃး မိူဝ်ႈလဵဝ်ၼႆႉ ပေႃးတေလႆႈၵႂႃႇၵေႃႈ ႁိုဝ်ဢဝ်ဢၼ်ၽီၶဝ်သၢင်ၶဝ် ဢၼ်တီႈပဵၼ်သတ်ႉထႃႇဢရိယႃႇၼၼ်ႉ ၶဝ်ပေႃးလႆႈတြႃးမၵ်ႉတြႃးၽူဝ်ႇၵႂႃႇမူတ်းယဝ်ႉ။ ၼႆႉ ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈ ဢၵျွင်းတုၵ်ႉၶၼႆႉ ပဵၼ်ၵိူတ်ႇထဝ်ႈပဵၼ်တၢႆ ဢၵျူဝ်းတုၵ်ႉၶၼၼ်ႉ ဢၵျွင်းတုၵ်ႉၶၼၼ်ႉၵေႃႈ ပိူဝ်ႈဝိၸိၵိတ်ႉသႃႇလႄႈ လွင်ႈတၢင်းႁၼ်ၽိတ်း ဢတ်ႉတတိတ်ႉထိ လွင်ႈတၢင်းယုမ်ႇၽိတ်း ႁၼ်ၽိတ်း ယဝ်ႉၵေႃႈ ယုမ်ႇၽိတ်း သွင်တူဝ်ၼႆႉ ၶၢတ်ႇတူၵ်းၵႂႃႇ တူၵ်းပဵၼ်သေႃးတႃႇပၼ်ႇ ၽီသေႃးတႃႇပၼ်ႇ သၢင်သေႃးတႃႇပၼ်ႇ ၵူၼ်းၼႆႉၵေႃႈ ပဵၼ်သေႃးတႃႇပၼ်ႇၵႂႃႇ ၵေႃႉလဵဝ်ၵူၺ်း။ ၵေႃႉၸဝ်ႈၵေႃးတၺ ဢၼ်ၸဝ်ႈသီႇၸဝ်ႈ ယင်းပႆႇပဵၼ်တိူဝ်ႉ ယင်းတိုၵ်ႉပဵၼ်ၵႅမ်ပဵၼ်လွင်းယူႇ ပႆႇမီးၽႂ်ပဵၼ်တိူဝ်ႉ လိူဝ်သေၸဝ်ႈၵေႃးတၺ ၵေႃႉလဵဝ် ပႃးလဵဝ်ၼၼ်ႉၼႃႇ ဢၼ်တီႈၶိုၼ်ႈမႃးပဵၼ်သေႃးတႃႇပၼ်ႇ ၼၼ်ႉၼႃႇ ၵွပ်ႈပိူဝ်ႈဢဝ်သတ်ႉထႃႇယုမ်ႇယမ်ၼိူဝ် ၶေႃႈသင်ႇၵႂၢမ်းသွၼ်ၼႆႉ တတ်းပႅတ်ႈဝိၸိၵိတ်ႉသႃႇ တူၵ်းၶၢတ်ႇဢွၼ်တၢင်း ဢဝ်ၶိုၼ်ႈမႃးပဵၼ်သတ်ႉထႃႇဢရိယႃႇ သုၶပတိပတႃႇ ပိၺ်ႇၺပုၵ်ႉၵူဝ်ႇ ၵေႃႈလႆႈပဵၼ်ပုတ်ႉထၵႂႃႇ ဢၼ်လႆႈပဵၼ်ဢရိယႃႇၵႂႃႇ ၽီလႄႈသင် သၢင်လႄႈသင် ၵူၼ်းလႄႈသင်။ ပေႃးထိုင်မိူဝ်ႈဝၼ်းလွင်ႈၼိုင်ႈ တေႃႇထိုင် 5 ၶမ်ႈၼၼ်ႉၼႆႉၵေႃႈ ၸင်ႇတေလႆႈတြႃးထူးၵႂႃႇ ႁင်းၽႂ်ႁင်းမၼ်းၼႃႇ။ ႁဝ်းဝႃႈ လွင်ႈတၢင်းၼႂ်းဝၼ်းမိူဝ်ႈၼႆႉၼႆႉ မၼ်းပဵၼ်ဝၼ်းထမ်ႇမသဵတ်ႈသႃႇၼႆၼႆႉ ၵွပ်ႈပိူဝ်ႈႁဝ်းၶႂ်ႈယိူင်းဢၢၼ်းထိုင်ဝၼ်းမိူဝ်ႈၼႆႉ ၼႆလႄႈ ႁဝ်းၵေႃႈ ပေႃးပွင်ႇသႅင်လႅင်းၸႂ် ဝၼ်းဢၼ်လမ်ႇလွင်ႈ ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ၵႃႈပၢၼ်ၽွင်းယၢမ်းမိူဝ်ႈၼၼ်ႉလႄႈ မိူဝ်ႈလဵဝ် ဢမ်ႇမိူၼ်ၵၼ်ၼႃႇ။ ၵႃႈပၢၼ်ႁဝ်းၽွင်းယၢမ်းလဵဝ်ၼႆႉ သမ်ႉတေလႆႈဢဝ်လႄႈဢၼ်ဢွၵ်ႇ ဢဝ်ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇ ဢဝ်လွင်ႈတၢင်းဢၼ်ယုမ်ႇယမ်ဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ်ၼႆႉ ဢၼ်ႁဝ်းမီးလွင်ႈတၢင်းယုမ်ႇဝႆႉၼႆႉ ဢဝ်ဢွၵ်ႇ။ ဢတ်ႉတတိတ်ႉထိ ဢၼ်ဝႃႈႁဝ်းမီးယုမ်ႇယမ်ဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ် ႁူဝ် ၶႃ မိုဝ်း တူဝ် ၸႂ် ၸဵပ်းၼႆႉ မၼ်းပဵၼ်ဢတ်ႉတတိတ်ႉထိ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ ပဵၼ် ၽူၼ်ဢၵျူဝ်းတုၵ်ႉၶ ႁွင်ႉဝႃႈ တုၵ်ႉၶသဵတ်ႈၸႃႇ။ သမုတယသဵတ်ႈၸႃႇၼႆႉ ပဵၼ်ဢတ်ႉတတိတ်ႉထိ။ ငဝ်ႈမၼ်းၼႆႉ ႁဝ်းတေဢဝ်ဢတ်ႉတတိတ်ႉထိ ဢၼ်ႁဝ်းယုမ်ႇယမ်ဝႃႈ ပဵၼ်ၶႃၵဝ်ၸဵပ်း ပဵၼ်ဢႅဝ်ၵဝ်ၶိုၼ်ႈ ပဵၼ်တွင်ႉၵဝ်ၸဵပ်း ပဵၼ်ၸႂ်ၵဝ်တီႈၶၢတ်ႇဢႃႈ လုၵ်ႈၵဝ်တီႈႁၵ်း ဢဵၼ်ၵဝ်တီႈၶၢတ်ႇဢႃႈ ၸိူဝ်းၼႆႉ တွင်ႉၵဝ်တီႈတႅၵ်ႇဢႃႈ ၸိူဝ်းၼႆႉ ဢၼ်ၼႆႉမၼ်းပဵၼ်ဢၵျွင်း ပဵၼ်ဢတ်ႉတတိတ်ႉထိသဵင်ႈသဵင်ႈ။ တႄႇဝႃႈ ၵႃႈပၢၼ်ၽွင်းယၢမ်းလဵဝ်ၼႆႉ တေလႆႈဢဝ်ဢတ်ႉတတိတ်ႉထိတူၵ်းၵွၼ်ႇ။ ပေႃးဢတ်ႉတတိတ်ႉထိတူၵ်းၵွၼ်ႇယဝ်ႉၵေႃႈ ဝိၸိၵိတ်ႉသႃႇၼႆႉ မၼ်းၵေႃႈတူၵ်းၵႂႃႇ မၼ်းပဵၼ်ၵူႈၵၼ်ၼႃႇ ၵိလေႇသႃႇၼႆႉ။ ပေႃးဢတ်ႉတတိတ်ႉထိၶၢတ်ႇယဝ်ႉၵေႃႈ ဝိၸိၵိတ်ႉသႃႇၵေႃႈတူၵ်းဢႃႈ။ မိူဝ်ႈၶၢဝ်းယၢမ်းမၼ်း ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ပုၵ်ႉၵူဝ်ႇတီႈဢၼ်ထွမ်ႇတြႃးၼႆႉ လႆႈတြႃးၵႂႃႇ ဢမ်ႇတၼ်းမႃးၸဵပ်းမႃးၵူၼ်ႉမႃးၶိုၼ်ႈမိူၼ်ႁဝ်းၼၼ်ႉၵေႃႈ မီးတင်းၼမ်။ မိူဝ်ႈၵႃႈပၢၼ်ၽြႃးပဵၼ်ၸဝ်ႈၼၼ်ႉၵေႃႈ ပိူဝ်ႈပဵၼ်မႁႃႇသႃႇဝၵလႄႈသင် ဢၵ်ႉၶရသႃႇဝၵလႄႈသင်လႄႈ ၵွပ်ႈပိူဝ်ႈၵေႃႈမီးပႃႇရမီႇႁင်းၽႂ်ႁင်းမၼ်းၼင်ႇၵဝ်ႇၼၼ်ႉ မိူဝ်ႈၶိင်ႇၵႃႈၶၢဝ်းယၢမ်းၼိုင်ႈ ၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းလူဝ်ႇပႃႇရမီႇဢၼ်ဝႃႈၼၼ်ႉ ႁဝ်းလူဝ်ႇမီးလွင်ႈတၢင်းၶတ်းၸႂ် လူဝ်ႇႁတ်းၸုၼ်ႉတူဝ်ၸုၼ်ႉၸႂ်ၸုၼ်ႉၶၼ်ႇထႃႇလႆႈ ဢဝ်ဢတ်ႉတတိတ်ႉထိၵွႆပႅတ်ႈယဝ်ႉၵေႃႈ ႁတ်းမိူဝ်ႈလႂ်ၵေႃႈ ႁူႉဝႃႈမၼ်းတေထိုင်မိူဝ်ႈၼၼ်ႉ၊ ႁတ်းၸုၼ်ႉတူဝ်ၸုၼ်ႉၸႂ်မိူဝ်ႈလႂ်ၵေႃႈ ႁူႉဝႃႈမၼ်းတေထိုင်မိူဝ်ႈၼၼ်ႉ။ ပေႃးႁဝ်းဢမ်ႇပႆႇႁတ်းၸုၼ်ႉတူဝ်ၸုၼ်ႉၸႂ် တိုၵ်ႉႁၵ်ႉတူဝ်ၵူဝ်တၢႆၵေႃႈ ဢမ်ႇပႆႇငၢႆႈငၢႆႈတူၺ်းၼၼ်ႉ။ ၸုၼ်ႉလႂ်ႁတ်းမိူဝ်ႈလႂ် ၸုၼ်ႉမိူဝ်ႈလႂ်လႆႈၵေႃႈ ၵူၺ်းၵႃႈ ႁဝ်းႁဵတ်းယူႇသေႇသေႇ ႁဵတ်းယူႇၵူႈဝၼ်းဝၼ်း ႁဵတ်းယူႇၵူႈဝူင်ႈဝူင်ႈ ႁဵတ်းၵူႈလိူၼ်လိူၼ် ႁဵတ်းယူႇၵူႈပီပီ ႁဵတ်းတေႃႇထိုင်ဢသၢၵ်ႈသၢႆၸႂ် ပေႃးသုတ်းၵႂႃႇၼႆတႄႉၵေႃႈ ဝၼ်းၼိုင်ႈဝၼ်းၼိုင်ႈ ၼႃႈၼိုင်ႈၼႃႈၼိုင်ႈၵေႃႈ မၼ်းတေလႆႈထူပ်းလႆႈၺႃးၼင်ႇၵဝ်ႇ။ ၵေႃႈတေလႆႈႁဵတ်းတႄႉတႄႉၼၼ်ႉၼႃႇ။ မိူၼ်ၼင်ႇၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းပဵၼ်တုၵ်ႉၶပတိပတႃႇ ပိၺ်ႇၺႃႇပုၵ်ႉၵူဝ်ႇ တေလႆႈတူၺ်းတုၵ်ႉၶၼမ်ၼမ် တေလႆႈႁၼ်ၸဵပ်းၼမ်ၼမ်ၼႃႇ မၼ်းၸင်ႇတေႁၼ်ၵဝ်။ ဢဝ်သတ်ႉထႃႇယုမ်ႇယမ်ဢၼ်ၼိုင်ႈဢၼ်လဵဝ်လႄႈ မၼ်းဢမ်ႇႁဵတ်းလႆႈၼၼ်ႉၼႃႇ တေလႆႈဢဝ်ၵဝ်ဢွၵ်ႇဢွၼ်တၢင်း ပေႉၵဝ်ပႅတ်ႈယဝ်ႉၼႆၵေႃႈ ဝိၸိၵိတ်ႉသႃႇၼႆႉ ၸင်ႇတေတူၵ်းလႆႈ။ ပေႃးဢတ်ႉတတူၵ်းယဝ်ႉၵေႃႈ ၵွပ်ႈပိူဝ်ႈၼၼ်ၼႃႇ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထမ်ႇမသဵတ်ႈၸႃႇ ပဵၼ်ဝၼ်းၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၼႂ်းလိူၼ်ပႅတ်ႇမူၼ်းၼႆႉ ႁဝ်းဝႃႈလွင်ႈဢထိပ်ႉပႄႇ ထမ်ႇမသဵတ်ႈၸႃႇ ဝၼ်းၼၼ်ႉ ႁႂ်ႈႁဝ်းႁူႉတီႈၵႂႃႇတီႈမႃး ၽြႃးပဵၼ်ၸဝ်ႈႁဝ်း ၵပ်းၵၢႆႇလူၺ်ႈလွင်ႈ သဵတ်ႈၸႃႇတြႃးသီႇပိူင် တီႈဢၼ်ယိူင်းဢၢၼ်းထိုင်ၽီလႄႈသၢင်ၶဝ် ပေႃးလႆႈတြႃးထူးတြႃးမျၢတ်ႈၵႂႃႇ ႁင်းၽႂ်ႁင်းမၼ်းၼၼ်ႉ ပေႃးၶဝ်ႈမႃးၼႂ်းဢၼတ်ႉတလၵ်ႉၶၼသုတ်ႈယဝ်ႉၼႆတႄႉ မၼ်းပဵၼ်တြႃးပရမတ်ႉ မၼ်းပဵၼ်တြႃးတႃႇတေဢွၵ်ႇပူၼ်ႉမူၼ်ႉလွတ်ႈ ပဵၼ်တြႃးတီႈၶဝ်ႈဝႃႈၸွတ်ႇထိုင်တီႈပဵၼ်ဢရထမၵ်ႉ ဢရထၽူဝ်ႇၵမ်းလဵဝ်ၼၼ်ႉၼႃႇ။ မၼ်း ၸဝ်ႈၸင်ႇလႆႈၶိုၼ်းသိုပ်ႇႁေႃးပဵၼ် 4-5 ဝၼ်းၼၼ်ႉ။ ဢၼ်ၼႆႉႁဝ်းၵေႃႈဝႃႈ လွင်ႈတၢင်းၼႃႇႁေ ဢၼတ်ႉတ ဢၼ်ဝႃႈၼၼ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်မႃးၸႂ်ႉလွင်ႈတၢင်း တီႈမၼ်းပဵၼ်ယူႇ ၼႂ်းသဵတ်ႈၸႃႇတြႃး မၼ်းၵေႃႈၽၢၼ်ႇပူၼ်ႉမႃး ၼႂ်းလွင်ႈတၢင်းသဵတ်ႈၸႃႇတြႃးသီႇပိူင်ၼၼ်ႉၵေႃႈ ဢၼ်လႆႈမႃးၸဵပ်းၵႅၼ်ႇတူင်ႉတွၼ်ႈၼႂ်းသၼ်ႇၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ဢၼ်ဢွၼ်ႁႂ်ႈႁဝ်းမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉၵေႃႈ ပိူဝ်ႈၵႂၢမ်းယၢၵ်ႇလႆႈၶႂ်ႈပဵၼ် ၼၼ်ႉၵေႃႈလႄႈ ၵႂၢမ်းယၢၵ်ႇလႆႈၶႂ်ႈပဵၼ်ၼၼ်ႉ တေသုတ်းသဵင်ႈၵဵင်ႈၵႂႃႇၼၼ်ႉၼႆ တေလႆႈယၢင်ႈၸွမ်းပိၺ်ႇၺႃႇသီႇလသမႃႇထိ။ ပေႃးဢဝ်ၺၢၼ်ႇပိၺ်ႇၺႃႇသီႇလသမႃႇထိ ဢွၼ်ႁူဝ်ထူဝ်းၼႃႈ ႁဵတ်းၵၢၼ်ၵႂႃႇယဝ်ႉၼႆၵေႃႈ မၼ်းတေလပ်းႁဵတ်ႇႁႃငဝ်ႈဢၵျွင်းတုၵ်ႉၶလႆႈ။ ပေႃးႁဵတ်ႇႁႃငဝ်ႈဢၵျွင်းတုၵ်ႉၶ လပ်းသုတ်းၵႂႃႇယဝ်ႉၼႆၵေႃႈ ၽူၼ်ဢၵျူဝ်းသုၶ ၼိရေႃးထသဵတ်ႈၸႃႇၼၼ်ႉၼႆၵေႃႈ မၼ်းတေၵိူတ်ႇၶိုၼ်ႈမႃးၵမ်းလဵဝ်။ တီႈပဵၼ်ၼိၸ်ႉၸ သၼ်ႇတိ သုၶ ဢမတထၢတ်ႈၼၼ်ႉၼႆၵေႃႈ မၼ်းတေၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး တူၵ်းပဵၼ်သေႃးတႃႇပၼ်ႇၵႂႃႇယဝ်ႉၼႆၵေႃႈ ပဵၼ်ႁွင်ႉဝႃႈ ၽလသမႃႇပတ်ႉၼၼ်ႉၼႃႇ။ မၼ်းတေၶဝ်ႈဝႃႈ ၸွတ်ႇထိုင်တီႈလႆႈၸၢင်ႇပွႆႇၼိပ်ႉပၢၼ်ႇ ၸူဝ်ႈၵႅပ်ႉၸူဝ်ႈၶၢဝ်းၼၼ်ႉၼႃႇ ပေႃးပဵၼ်သေႃးတႃႇပၼ်ႇၼႆႉ ပေႃးမၼ်းဝၢင်းယဝ်ႉၼႆၵေႃႈ မၼ်းၵေႃႈၵိုတ်းၵမ်းၼႆႉ လွင်ႈတၢင်းဝူၼ်ႉတၢင်းလၢင်ႇတၢင်းသင်ၼႆႉ ၸႂ်ဢၼ်ၽူင်ႉၽူင်ႉပိဝ်ပိဝ်ၼႆႉၵေႃႈ မၼ်းမီးပဝ်ႇဝဝ်ႇယဵၼ်မူၼ်ႈၸူမ်းသိူဝ်းၼွၼ်းလပ်း တီႈမၼ်းၽုတ်းပေႃႇၵိူတ်ႇၶိုၼ်ႈ မၼ်းၵေႃႈတေပဵၼ်မႃး။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိၺ်ႇၺႃႇႁဝ်း ဝူၼ်ႉထတ်းတူၺ်း တီႈဢၼ်ဝႃႈ တီႈႁေႃးမႃးၼၼ်ႉၼႆႉၵေႃႈ ႁဝ်းၶဝ်ႈဢူၵ်းၶဝ်ႈၸႂ် ႁဝ်းၶုၵ်းၸႂ်လႆႈၶႆႈၸႂ်ထိုင် ပဵၼ်ဝၼ်းတြႃးပဵၼ်ၸဝ်ႈႁဝ်း လႆႈမႃးႁေႃးတြႃး ပဵၼ်ဝၼ်းတြႃးၽြႃးပဵၼ်ၸဝ်ႈ လႆႈႁေႃးဝၼ်းမိူဝ်ႈၼႆႉၼႆလႄႈၵေႃႈ ႁဝ်းပေႃးယိူင်းဢၢၼ်းထိုင် ၶေႃႈသင်ႇၵႂၢမ်းသွၼ်ၶွင်ၶုၼ်ၶမ်းတြႃးပဵၼ်ၸဝ်ႈ ပဵၼ်ဝၼ်းဢၼ်လမ်ႇလွင်ႈတႄႉတႄႉ ၼႂ်းဝၼ်းမိူဝ်ႈၼႆႉ။ တွၼ်ႈဢမ်ႇၽီၶဝ်သင် ၶဝ်ပေႃးမႃးထွမ်ႇတဵမ်ပိၵ်ႉၵႂႃႇမူတ်း ပေႃးပျႃးၼႄႁၢင်ႈၼႄတူဝ်ၼႆႉ ပေႃးဢမ်ႇမီးတီႈယူႇၼႂ်းၵမ်ႇၽႃႇ ဢူၺ်း ၼႂ်းတီႈတၢင်းၼမ်ၵွၼ်ႇ ၶဝ်လႆႈတြႃးထူးတြႃးမျၢတ်ႈၵွၼ်ႇၼၼ်ႉ တီႈတဵမ်ပိၵ်ႉၵႂႃႇသဵင်ႈဢႃႈ။ ဢၼ်ၵူၼ်းႁဝ်းၼႆႉ တူဝ်တႄႉပွင်ႇၵႂႃႇၼိုင်ႈၸဝ်ႈၼိုင်ႈၵေႃႉၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးၶုၵ်းၸႂ်လႆႈ ၵုမ်ႇၽြႃးတြႃး ၼႆႉၵေႃႈပဵၼ်ႁႅင်းၸႂ် ဢၼ်တၢၼ်ႇႁဝ်းတေသိုပ်ႇၵႂႃႇ ၶတ်းၸႂ်ၵႂႃႇတၢင်းၼႃႈၼၼ်ႉၼႆႉ တွၼ်ႈၼင်ႇၽီပိူၼ်ႈသၢင်ပိူၼ်ႈ ၼႆႉၵေႃႈပိူၼ်ႈယင်းမႃးထွမ်ႇတြႃး ပိူၼ်ႈပေႃးလႆႈတြႃးထူးတြႃးမျၢတ်ႈၵႂႃႇ။ ဢၼ်ႁဝ်းသမ်ႉပဵၼ်ၵူၼ်းၼႃႇ မီးသုၼ်ႇလႆႈသုၼ်ႇပဵၼ်ယူႇၼႆၵေႃႈ ႁဝ်းၵေႃႈၵိုင်ႇထၢၼ်ႇ တီႈပဵၼ်ဢမူၺ်ႇၶွင်ႁဝ်းၼင်ႇၵဝ်ႇ၊ ၵိုင်ႇထၢၼ်ႇတီႈပဵၼ်ၶွင်ႁဝ်း ဝၼ်းၼိုင်ႈၸဝ်ႉၸဝ်ႉၼင်ႇၵဝ်ႇၼႆ ၶုၵ်းၸႂ်လႆႈၸိူင်ႉၼႆလႄႈ ၼင်ႇႁိုဝ်လႄႈ ပေႃးတေလႆႈႁူႉလႆႈႁၼ်တြႃးသဵတ်ႈၸႃႇဝႆႉၼႆၵေႃႈ တေၶတ်းၸႂ်ၵႂႃႇတိၵ်းတိၵ်း ၵေႃႈတေဢမ်ႇယွၼ်ႇယၢၼ်း လွင်ႈတၢင်းၶတ်းၸႂ်ဢႃႈ ၵႂႃႇၼႃႈ ၸိူဝ်းၵေႃႈ တိုၵ်ႉၶိုၼ်းပွၵ်ႈၶိုၼ်းတၢင်းလင်ၼၼ်ႉၼႃႇ လူဝ်ႇၶိုၼ်းသိုပ်ႇၵႂႃႇတၢင်းၼႃႈတိၵ်းတိၵ်းၵူၺ်းယဝ်ႉၼႆ ဝႆႉၸႂ်ၸိူင်ႉၼႆၵေႃႈ မၼ်းၵေႃႈတေလိူဝ်လႆႈလႃႈ။ ၵၢၼ်တီႈႁဝ်းယၢင်ႈၵႂႃႇတၢင်းၼႃႈ ပေႃးႁဝ်းပွၵ်ႈၶိုၼ်းတၢင်းလင်ၵေႃႈ ႁူႉဝႃႈမၼ်းတေထိုင်တၢင်းယိူင်းဢၢၼ်းၼင်ႇၵဝ်ႇ။ ဢၼ်မၼ်းထိုင်လွင်ႈတၢင်းယိူင်းဢၢၼ်းလႆႈၼႆၵေႃႈ ၵိုဝ်းႁဝ်းၶႂ်ႈထွႆပွၵ်ႈတိၵ်းတိၵ်းၵၼ်ၼႃႇ။ မိူၼ်ႁဝ်းၶိုၼ်ႈလွႆ ပေႃးၶိုၼ်ႈၵႂႃႇ မိူဝ်ႈၶိုၼ်ႈၼႆႉ မၼ်းယၢပ်ႇၵႂႃႇၼင်ႇၵဝ်ႇ။ ပေႃးမၼ်းၵႂႃႇထိုင်ၸိၵ်းထိုင်ၸွမ်မၼ်းၵေႃႈယဝ်ႉဢႃႈ၊ မၼ်းလူဝ်ႇၶိုၼ်းသိုပ်ႇၶိုၼ်ႈၵႂႃႇထႅင်ႈယဝ်ႉဢႃႈ။ မၼ်းတေသၢမ်းသႃႇ မၼ်းတေပူၼ်ႉၵႂႃႇ။ တူၵ်းၵေႃႈ မၼ်းတေဢမ်ႇတူၵ်းထႅင်ႈဢႃႈ။ ပေႃးၵႂႃႇထိုင်ယွတ်ႈထိုင်ပၢႆမၼ်းယဝ်ႉၵေႃႈ မၼ်းၵေႃႈပဵၼ်တီႈဢၼ်သၢမ်းသႃႇၵႂႃႇ။ တေဢမ်ႇပွၵ်ႈၶိုၼ်းတၢင်းလင်ၼႆ ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ၼႆ ၼႆၵေႃႈ ဢဝ်ၺၢၼ်ႇပိင်ႇၺႃႇဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႆး ယႃႇပေဝႃႈၽိူင်းပူၼ်ႉတီႈ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ၽဵင်ႇပဵင်းၵၼ်။ ႁၼ်သင်ႁၼ်တုၵ်ႉၶ၊ ဝူၼ်ႉသင်ဝူၼ်ႉတုၵ်ႉၶ ပဵၼ်ဢၼတ်ႉတ၊ ႁၼ်သင်ႁၼ်ၸဵပ်း ဝူၼ်ႉသင်ဝူၼ်ႉၸဵပ်း ပဵၼ်ဢၼတ်ႉတ၊ ႁၼ်သင်ႁၼ်ၸဵပ်း ၵႅၼ်ႇတူင်ႉတွၼ်ႈ ၼႂ်းသၢၼ်သၼ်ႇဝႆ ၶူမ်းတႆႇမႆႈ ၵႆႉဢွၼ်ႇၶႅင် သိုဝ်ႉတုမ် ၸပ်းယၢႆ ၸုမ်းယွတ်ႇပဵၼ်လူႉ။ ႁူႉသင်ႁူႉဢၼ်ၸဵပ်း ၵႅၼ်ႇတူင်ႉတွၼ်ႈ ၼႂ်းသၢၼ်သၼ်ႇဝႆ ၶူမ်းတႆႇမႆႈ ၵႆႉဢွၼ်ႇၶႅင် သိုဝ်ႉတုမ် ၸပ်းယၢႆ ၸုမ်းယွတ်ႇပဵၼ်လူႉ ၼႆႉပဵၼ်ဢၼတ်ႉတ။ ႁၼ်သင်ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ဝူၼ်ႉသင်ဝူၼ်ႉဝႃႈ မၼ်းပဵၼ်ဢၼတ်ႉတ။ ၼႆၵေႃႈ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းပေႃးဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။